ၵၢၼ်မိူင်း တီႈဝႃႈ ပၵ်းပိူင်ၵၢၼ်မိူင်း ႁဵတ်းသင်လႆႈတႆးၼႆႉ ၶိုၼ်ႈယႂ်ႇပွၵ်ႈၼႆႉ ယွၼ်ႉပိူဝ်ႈသင်။ ၼႂ်းၶေႃႈထီႉၼိုင်ႈၼႃႇ ၼႂ်းၶေႃႈထီႉၼိုင်ႈ ႁဵတ်းသင်လႆႈတႆးၼႆႉ ထၢင်ႇၽိတ်းၼႂ်းၵၼ်။ ပဵၼ်သင်တႆးၼႆႉ ၶိုၼ်ႈယႂ်ႇ၊ ပဵၼ်သင်တႆးၼႆႉ ၶိုတ်းၵၢပ်ႈၸိူင်ႉပိူၼ်ႈ၊ ပဵၼ်သင်တႆးၼႆႉ ၽွမ်ႉၵၼ်။ ၼႂ်းဝၼ်းမိူဝ်ႈၼႆႉ ၶႃႈယွၼ်းသပ်းလႅင်းၼႄဝႃႈ ၼႂ်းၶေႃႈထီႉၼိုင်ႈၼႆႉ တေလႆႈပဵၼ်တွၼ်ႈတႃႇ ၵူၼ်းၵေႃႉတေလႆႈပွင်ႇၸႂ်ၶႃႈၼႃႇ။ ၵူၼ်းႁဝ်းၵူႈၵေႃႉၼႆႉ တေမီးၽႂ်ၶႂ်ႈႁူႉၶႃႈဝႃႈ ၵူၼ်းၵိၼ်ယုၵ်ႉၵိၼ်ယႃႈ ၵႃႉယႃႈၸိူဝ်းၼႆႉ လႄႈ ၵူၼ်းၵႃႉယႃႈ တေမၼ်းမႅၼ်ႈၵၼ်ၶႃႈ။ ၼႂ်းဝၼ်းမိူဝ်ႈၼႆႉ တေမၼ်းမႅၼ်ႈၵၼ်ၶႃႈ။ ၼေႃႈ ႁႂ်ႈထတ်းသၢင်တူၺ်းမုၼ်းမႄးၶႃႈလႄႈ။ ပၼ်ႁႃမၼ်း ဢၼ်တႆးၼႆႉ မၼ်းၶိုၼ်ႈယႂ်ႇၼႆႉ ယွၼ်ႉပိူဝ်ႈသင်၊ ဢၼ်တႆးယုပ်ႈယွမ်းၼႆႉ ယွၼ်ႉပိူဝ်ႈသင်၊ ဝၢၼ်ႈမိူင်းမၼ်းၶိုၼ်ႈယႂ်ႇ ယွၼ်ႉပိူဝ်ႈၽႂ်၊ ယွၼ်ႉပိူဝ်ႈႁဝ်း ဢမ်ႇၸႂ်ႈၶႃႈ၊ ယွၼ်ႉပိူဝ်ႈႁဝ်းပႅတ်ႈလၢႆ ယွၼ်ႉပိူဝ်ႈႁဝ်းငိူဝ်ႈ ၸႂ်ႈ ၸဝ်ႈၸႂ်ႈၶႃႈ။ ႁဵတ်းႁိုဝ်ၼႆ ႁဝ်းငိူဝ်ႈလႄႈ ၵွပ်ႈပိူဝ်ႈဝႃႈ ဢၼ်ပဵၼ်ၶီႈၶႃႈမၢၼ်ႈ ၸိူဝ်းၼႆႉ ဢၼ်ပဵၼ်ၵိၼ်ယုၵ်ႉၵိၼ်ယႃႈၸိူဝ်းၼႆႉ ၵူၼ်းၵႃႉယႃႈၶၢႆယႃႈၸိူဝ်းၼႆႉ ပေႃးပိူၼ်ႈၵႂႃႇၽဵဝ်ႈမူၺ်ႉၸိူဝ်းၼႆႉၼႃႇ ၽိတ်းၸႂ် ၼေႃႈ။ သိုၵ်းတႆးႁဝ်းမီးသွင်မူႇသွင်ၸုမ်း သွင်ပၢႆႇသွင်တၢင်းၸႃႉ ၸုမ်းၼိုင်ႈ တွၼ်ႈတႃႇတေၵႂႃႇလၢင်ႉ လွင်ႈၵၢၼ်သုၵ်ႉယုင်ႈၼႂ်းမိူင်းတႆး တေၵႂႃႇလၢင်ႉလွင်ႈၵႃႉၽိၼ် ယႃႈမႃႉယႃႈၽိၼ် တေဢမ်ႇလႆႈမီး တေဢမ်ႇလႆႈႁဵတ်းယဝ်ႉ။ ၸုမ်းၼိုင်ႈ သမ်ႉသၢၼ်ၶတ်း ဢမ်ႇယွမ်း ၵွပ်ႈပိူဝ်ႈဝႃႈ ၶဝ်ၸပ်းယႃႈ ႁိၼ်ယႃႈၼၼ်ႉၼႃႇၼႃႇ ဢမ်ႇလႆႈၵိၼ်ယႃႈၵေႃႈ ၶဝ်တေတၢႆၼၼ်ႉၼႃႇၼေႃႈ။ ၼင်ႇၸႂ်ႈၵေႃႈ ဢၼ်ၼႆႉ ၸင်ႇဝႃႈ မိူင်းတႆးတေၶိုၼ်ႈယႂ်ႇလႆႈၸိူင်ႉႁိုဝ် ပေႃးဝႃႈ မၼ်းတိုၵ်ႉမီးၶီႈယႃႈၸိူဝ်းၼႆႉ။ ဝၼ်းမိူဝ်ႈၼႆႉ ၶႃႈယွၼ်းသပ်းလႅင်းႁႂ်ႈၸတ်းၸဵၼ်လႄႈဝႃႈ ၵူၼ်းၶီႈယႃႈၸိူဝ်းၼႆႉ ၵႃႈမၼ်းၶႂ်ႈၵိၼ်ယႃႈ မၼ်းၶႂ်ႈယူႇၵေႃႈလႆႈၵေႃႈယူႇ ဢဝ်တၢႆပႅတ်ႈ။ ဢၢႆႈၵူၼ်းၶီႈယႃႈၸိူဝ်းၼႆႉ တူၵ်းလူင်းဢႆႈ တတ်းသၢင်ႈၶဝ်ၼႆႉ ၵမ်ႈပွတ်းဝႆႉၼႃႇ လၢတ်ႈၼႃႇမႃး ဢၼ်တႆးဢမ်ႇၶိုၼ်ႈယႂ်ႇ ဢၼ်တႆးဢမ်ႇၶိုၼ်ႈၵႃႈ ဢမ်ႇၽိင်ႈ မိူၼ်ၼင်ႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉ တူၺ်းလႄႈ ယွၼ်ႉပိူဝ်ႈၽႂ် မိူင်းပိူၼ်ႈၼႆႉ ပိူၼ်ႈဢဝ်တႄႉ ၵူၼ်းၵိၼ်ယႃႈၼႆႉ ယွပ်ႇၶဝ်ႈၶွၵ်ႈၼႆႉ ၶွမ်ႈတေဝႆႉၶၢင်ႈမႃၼေႃႈ ၸႃႉ။ ဝၼ်းမိူဝ်ႈၼႆႉ ၶႃႈသပ်းလႅင်းၼႄ မၼ်းပဵၼ်ၸိူင်ႉၼႆၶႃႈ။ ဢၼ်တီႈဝႃႈ တပ်ႉသိုၵ်းၸုမ်းၼၼ်ႉၸုမ်းၼႆႉ ၵႃႉယႃႈ ၵိၼ်ယႃႈၼၼ်ႉၵေႃႈ လူဝ်ႇလႆႈပၢင်ႇဢႃႈ လူဝ်ႇလႆႈယိုတ်းဢမ်းၼၢတ်ႈႁႂ်ႈလႆႈ လူဝ်ႇလႆႈၽဵဝ်ႈမူၺ်ႉႁႂ်ႈလႆႈ ဢဵၼ်ႁႅင်းပဵင်းပေႃးယဝ်ႉႁႃႉ တွၼ်ႈတႃႇတေၵႂႃႇလၢင်ႉ ဢၢႆႈၵၢၼ်ႁဵတ်းၵၢၼ်မိူင်းၵၢၼ်လိူင်ႈ ၸိူဝ်းၼၼ်ႉၼႃႇ သိုၵ်းၸုမ်းၼႆႉ ၽႂ်ၵေႃႈႁူႉႁင်းၽႂ်မၼ်း ၶဝ်ယွၼ်းႁၼ်တႃတႃၼေႃႈ။ သုတ်းထၢႆႉ ၵမ်းလိုၼ်းမႃးၵေႃႈ ၶိုၼ်းမႃးၽဵဝ်ႈမူၺ်ႉၶိူဝ်းၸဝ်ႈၵဝ်ႇၶိုၼ်း တွင်းၸဝ်ႈမဵဝ်းပိူၼ်ႈၼႃႇ တွင်းၸွမ်းပၵ်းပိူင်မႆႈဝၢၼ်ႈမိူင်း ၸွမ်းတြႃးပၵ်းပိူင်ၶႃႈ ၼႆၶဝ်ၼႆႉ ၼႆၶဝ်ၼႆႉ တၢင်းၼႃႈၵူၼ်းမိူင်းၼႆႉ ဢမ်ႇႁဵတ်း ဢမ်ႇၵႃႉဢမ်ႇၶၢႆ ဢမ်ႇႁဵတ်း ၵူၺ်းၵႃႈ တၢင်းလင်ၼႆႉ ႁဵတ်း သိုၵ်းမိူၵ်ႈလိူင်ႈၼႆႉ ၽႂ်လႂ်လႃႇၼႆ ပေႃးၶႃႈလၢတ်ႈၵႂႃႇၼႆ မၼ်းမႅၼ်ႈၵမ်းလဵဝ်ၼႃႇ။ ၵွပ်ႈပိူဝ်ႈမႃး ၶႃႈယၢမ်ႈလၢတ်ႈမႃးၼၼ်ႉၼႃႇ တွၵ်ႇၼႃႈၵမ်းလဵဝ် သိုဝ်ႈၵမ်းလဵဝ် ၸိုဝ်ႈၵမ်းလဵဝ် ၼေႃႈ။ ၽိတ်းတီႈလႂ်ၶႃႈ ယုပ်ႈယွမ်းသင်။ ၵၢၼ်ပဵၼ်ၵူၼ်းၼႆႉ ၶႂ်ႈတူဝ်ၵူၼ်းၼႆႉ မၼ်းၶိုၼ်ႈယႂ်ႇ ယွၼ်ႉပိူဝ်ႈသင်လႄႈ တႆးမၼ်းၶိုၼ်ႈယႂ်ႇ ယွၼ်ႉပိူဝ်ႈသင် တႆးမၼ်းၶိုၼ်ႈယႂ်ႇ ၶိုၼ်ႈၵၢပ်ႈ ၸိူင်ႉၼင်ႇမိူင်းပိူၼ်ႈၼႃႇ ယွၼ်ႉပိူဝ်ႈသင်လႃႇ ယွၼ်ႉပၼ်ႁႃလွင်ႈဢၼ်လီၵႃႉၶၢႆ ဢမ်ႇလႆႈလိူင်ႈလႆႈလၢဝ်း ဢမ်ႇမီးပရယူတ်ႇ ဢမ်ႇမီးႁဵတ်ႇၽူၼ်သေၼႃႇ ၵၢၼ်ယုပ်ႈယွမ်း တေႃႇၼႃႈတူဝ်မုင်ႈၵူၼ်း တေႃႇၼႃႈလုၵ်ႈလၢၼ်တႆးသေၼႃႇ ၶဝ်ယင်းၶတ်းၸႂ်ၽွၼ်းလီၼႃႇ ၵူၼ်းမိူင်း။ မၢင်တီႈမၢင်တၢင်း ႁူင်းႁဵၼ်းၼႃႇ ပိတ်းႁူင်းႁဵၼ်းၼႃႇ ပဵၼ်လၢႆလၢႆတီႈလၢႆတၢင်း သမ်ႉဢမ်ႇဝူၼ်ႉသွၼ်ႇ ဢမ်ႇၼပ်ႉသွၼ်ႇ ဢမ်ႇၸဵၼ်ႇၸႃး ဢမ်ႇတူၺ်းထိုင်ၵၢင်ၸႂ် ပေႃႈမႄႈၵူၼ်းမိူင်း။ ပေႃးပၢၼ်ၼႃႈၵူၼ်းမိူင်းၼႆႉ ဢဝ်ယႃႈၵႃႈလႂ်မႃးၵေႃႈဢမ်ႇႁူႉ ၵႂႃႇၺွပ်းမႃးၵႃႈလႂ် ၶွင်တူဝ်ၸဝ်ႈၵဝ်ႇ ဢဝ်မႃးၽဝ် ဢၼ်ၵဝ်ႇဢၼ်ပွမ် ဢၼ်ၼႆႉၸိူဝ်းၼႆႉ ပေႃးပဵၼ်ဢၼ်တႄႉ ဢၼ်သင်မၼ်းၼႆႉ ဢမ်ႇထတ်းႁဵတ်း မႃးပျႃးၼႃႈႁႂ်ႈၵူၼ်းမိူင်းလႆႈႁူႉႁၼ်ၸွမ်းၵၼ်ၼႃႇ။ သိုၵ်းၸုမ်းလႂ်ၼႆႉ သိုၵ်းဝၢၼ်ႈႁႆးၵမ်းလဵဝ်ၼႃႇ သိုၵ်းဝၢၼ်ႈႁႆးၵမ်းလဵဝ်ၼႃႇ ၶႃႈၸွၵ်းၵမ်းလဵဝ်ၼႃႇ။ ၼၵ်ႉၵၢၼ်မိူင်းၼႆႉ ဢမ်ႇၸႂ်ႈဢီႈသင်ၵူၺ်း ၼေႃႈ။ ၵူႈဝၼ်းၵူႈဝၼ်းၼႆႉ ၶႃႈလႆႈၽႅၼ်မႃး ၼႂ်းမိူင်းတႆးၼႆႉ ၶႃႈဢမ်ႇၸႂ်ႈဝႃႈ ၶႃႈဢမ်ႇယူႇမႃး ၶႃႈႁၼ်မူတ်းဢႃႈ။ တီႈလႂ်တီႈလႂ် သူႁဵတ်းသင်လၢႆလၢႆ ႁၼ်ၼေႃႈ။ ၽၢႆႇ RCSS ၶွင်ႇသီႇဢဝ်ၶိုၼ်းၶိုၼ်းတႆး သိုၵ်းၶူဝ်းလၢႆး တေၵႂႃႇလၢင်ႉယႃႈမႃႉ ယႃႈၽိၼ်ႇ။ ၽၢႆႇသိုၵ်း SSPP သမ်ႉ သၼ်ၶတ်း ၶတ်းၶႂၢင် လၢႆမူႇလၢႆၸုမ်း ဢွၼ်ၵၼ်ၶတ်းၶႂၢင် ၵွပ်ႈပိူဝ်ႈသူလႆႈၵိၼ်ၸွမ်းၸိူင်ႉၼႆၵၼ်ၼႃႇ။ ပၢႆးမၢၵ်ႈမီး တွၼ်ႈတႃႇမိူဝ်းၼႃႈ မီးဝႃႈ ဢၼ်ၶပ်းၶုတ်းၽွႆ ၶုတ်းႁိၼ် ၶုတ်းထၢၼ်ႇ ႁဵတ်းမႆႉသၵ်း မႆႉတိုင်း မႆႉပဝ်း မႆႉႁွမ် မႆႉလွၼ်ႉ မႆႉမွၵ်ႇသွမ်ႇ မႆႉဝႅတ်ႉၸိူဝ်းၼႆႉ လွၼ်ႉမၼ်းၸိူဝ်းၼႆႉ ၵႂႃႇမီးၵၼ်မူတ်းဢႃႈ ၵႃႈၶၼ်မၼ်း ႁႃႉ ၵႃႈၶၼ်ဢၼ်သူလႆႈမႃးၼမ်ႉ မႆႉလွၼ်ႉၼႆႉၸိူဝ်းၼႆႉ မႆႉၸၵႃႉလွၼ်ႉဢႃႈ လွၼ်ႉလီလၢႆလၢႆဢႃႈ ၼႂ်းမိူင်းတႆး မႆႉလွၼ်ႉဢႃႈ ၼေႃႈ မႆႉႁွမ် မႆႉတိုင်း ၼေႃႈ ၸႂ်ႈၵႃႈ မႆႉမွၵ်ႇသွမ်ႇ မႆႉမွၵ်ႇသွမ်ႇ တေႃႇႁူႉၸၵ်းၶႃႈ မႆႉမွၵ်ႇသွမ်ႇ ဝႂ်သႄႉသႄႉလဵၵ်ႉလဵၵ်ႉၼၼ်ႉ လွၼ်ႉမၼ်း ပိူၼ်ႈဢဝ်လွၼ်ႉလၢႆလၢႆၶႃႈ ၶၢႆၼႂ်းမိူင်းၶႄႇၼၼ်ႉ ၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဵတ်းသင်ၼႆ လွင်ႈၵႃႉၶၢႆ ပႆႇပဵင်းပေႃး ထိုင်ပေႃးလႆႈႁဵတ်းၵၢၼ်မိူင်းၵၢၼ်လိူင်ႈ လႆႈၵၢၼ်တီႈၵႃႉၶၢႆ လွင်ႈၽိတ်းပၵ်းပိူင်မႆႈဝၢၼ်ႈမိူင်းၶႃႈၼႆႉ ယွၼ်းလၢတ်ႈၶေႃႈၼႆႉၶႃႈ။ ႁဵတ်းသင်လႄႈ ႁဝ်းဢမ်ႇၶဝ်ႈၸႂ်ၵၼ်ၼႃႇ၊ ႁဵတ်းသင်ႁဝ်းဢမ်ႇမူၼ်ႉမႄးၵၼ်ၼႃႇ၊ ႁဵတ်းသင်ႁဝ်းဢမ်ႇၶဝ်ႈထိုင်ပၢင်ဢူဝ်းၵၼ်ၼႃႇ ႁႃႉ ၼႂ်းဝၼ်းမိူဝ်ႈၼႆႉ ၶႃႈယွၼ်းထၢမ်ၶေႃႈၼႆႉလူး။ ၵၢၼ်ပဵၼ်ႁဵတ်း ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ မၼ်းမီးပုၼ်ႈၽွၼ်း မၼ်းမီးတီႈၽိတ်းတီႈပိူင်ႈႁႃႉၼႆ ႁဝ်းၶႃႈလူဝ်ႇလႆႈမူၼ်ႉမႄး လႄႈ ၵၢၼ်ထတ်းသၢင် ႁဝ်းၶႃႈလူဝ်ႇလႆႈထတ်းသၢင်။ မၼ်းၸိုဝ်ႈၸိုဝ်ႈလႄႈ ၵူၼ်းမိူင်း ၸႂ်ႈဝႃႈငိူဝ်ႈ ၵူၼ်းမိူင်းၼႆႉ ၸႂ်ႈၵိၼ်ၶီႈၵၼ်လူး ၵိၼ်ၶဝ်ႈဢိူဝ်ႈ။ ၶဝ်ႈၼႆႉ ၵူၼ်းမိူင်းၼႆႉ ၵိၼ်ၶဝ်ႈၼမ်မႆႈသိုၵ်းဢိူဝ်ႈ ဝၼ်းမိူဝ်ႈၼႆႉ။ ပေႃးမီးၵူၼ်းမိူင်းၼႆႉ သိုၵ်းၼႆႉ တေဢဝ်ၶဝ်ႈၵၼ်မႃးၵိၼ်။ တေႃႇၸႃႉၵႃႈ ၵူၼ်းမိူင်းၼႆႉ လုၵ်ႉသိုၵ်း သူၸဝ်ႈၵေႃႈ လုၵ်ႈၼွင်ႉသူၸဝ်ႈၵေႃႈ လုၵ်ႉလႄႇမႃးၵႂႃႇပဵၼ်သိုၵ်း ပဵၼ်သူၸဝ်ႈပဵၼ်ၵူၼ်းယႂ်ႇ ၵူၼ်းလူင် တေႃႇထိုင်ဝၼ်းမိူဝ်ႈၼႆႉၵေႃႈ သူၵႂႃႇပဵၼ်ၽူႈယႂ်ႇၵူၼ်းလူင်လႄႈ လုၵ်ႉလႄႇမႃး ဝၼ်းမိူဝ်ႈၼႆႉ လုၵ်ႉတီႈၵူၼ်းမိူင်းၼႆႉ ၸင်ႇပဵၼ်တပ်ႉသိုၵ်းၶိုၼ်ႈမႃး ပဵၼ်ၽူႈယႂ်ႇၵူၼ်းမႃး ၶိုၼ်ႈမႃးလႄႈ မီးႁႅင်း မီးႁႅင်းယဝ်ႉၵေႃႈ မႂ်းၸႂ်ႈဝႃႈ တေမႃးလူတ်းယွမ်း ဢၼ်ၼႃႇ ဢဝ်ဢမ်ႇၼၢတ်ႈလႄႈ တိၵ်းတဵင် ပေႃႈမႄႈၵူၼ်းမိူင်း တေဢမ်ႇမီး တေဢမ်ႇပဵၼ်လႆႈၶႃႈ။ ဢမ်ႇလႆႈ ၶႂ်ႈလၢတ်ႈၵၼ်လႄႈ မၼ်းတေဢမ်ႇလႆႈၶႃႈ။ ၵၢၼ်ပၵ်းပိူင်ၽိတ်းၵူတ်းမၢႆၸိူဝ်းၼႆႉ မၼ်းဢမ်ႇလႆႈၶႃႈၼေႃႈ။ ၼေႃႈ ဢမ်ႇလႆႈၶႃႈ။ ၵၢၼ်ၸိူဝ်းၼႆႉ ႁဝ်းႁဵတ်းၵၢၼ်မိူင်းၼႆႉ ႁဝ်းၸွမ်းၸႄႈၵၢၼ် ၸွမ်းပၵ်းပိူင် ၸွမ်းမၢႆမီႈဝၢၼ်ႈမိူင်းၶႃႈ။ မၼ်းမီးပၵ်းပိူင်မၼ်းဝႆႉယူႇလူး ၸႂ်ႈၶႃႈ။ ႁဝ်းၶႃႈပဵၼ်ၵူၼ်းၼႆႉ ႁဝ်းဢမ်ႇၸႂ်ႈဝႃႈငိူဝ်ႈၶႃႈလူး။ ထတ်းသၢင် ၵဵမ်းၵၢၼ်မိူင်းႁႄႉဝႃႈ ထတ်းသၢင် ၵူၼ်းၵူႈၵေႃႉၼႂ်းတုၵ်ႉၶၼႂ်းမိူင်းထႆးဢႃႈ မိူင်းၶႄႇ မိူင်းၵလႃး ဢိၼ်းတီးယႃး ၸိူဝ်းၼႆႉ ပဵၼ်ၵူၼ်း ဢမ်ႇၶႂ်ႈယူႇ ဢမ်ႇၶႂ်ႈၶၢမ်ႇ လွင်ႈတၢမ်ႇၼၵ်းၼႃ ၸိူဝ်းၼႆႉ ၼႆႉ ၸင်ႇဝႃႈ မၢင်မဵဝ်းၼႆႉ မၢင်လွင်ႈၼႆႉ မိူင်းတႆးႁဝ်းၼႆႉ ၸင်ႇလႆႈမီးၽႂ် ႁတ်းပူတ်းပႅတ်ႈ ပူတ်းပႅတ်ႈ ၽူႈယႂ်ႇၵူၼ်းလူင် တီႈၸၼ်ႉဢၼ်တီႈမၼ်းသုင်သုတ်း ၸိူဝ်းၼႆႉ ယႃႇႁႂ်ႈမၼ်းလႆႈၵမ်မိုဝ်း ၵွၵ်းႁူဝ် ပေႃႈမႄႈၵူၼ်းမိူင်း လုၵ်ႈလၢၼ်တႆး လုၵ်ႈၼွင်ႉတႆး လုၵ်ႈမေးတႆးၵၼ် မၼ်းလေႃႇႁူဝ်ၵၼ်တၢႆၼႆႉ ဢဝ်ၵၼ်ယိုဝ်းၵၼ်တၢႆၼႆႉ တေႃႇၸႂ်မဵဝ်းၵၼ်ၶႃႈ။ ၽၢႆႇပွတ်းႁွင်ႇၵေႃႈ ပဵၼ်တႆးၸိူဝ်း လုၵ်ႈၼွင်ႉတပႄးမၼ်းၼႃႇ လုၵ်ႈၵူၼ်းမိူင်း ပေႃႈမႄႈၵူၼ်းမိူင်းၼႃႇ ဢၼ်ပဵၼ်လုၵ်ႈၼွင်ႉၸိူဝ်းၼႃႇ ပဵၼ်ၵူၼ်းမိူင်း လုၵ်ႈၵူၼ်းမိူင်း လုၵ်ႈတီႈၵူၼ်းမိူင်းၵေႃႈ ပဵၼ်သိုၵ်းၸိူဝ်း လုၵ်ႈသိုၵ်းၼႆႉ ၽၢႆႇၵူၼ်းလႆႈၵေႃႈ လုၵ်ႈတီႈလုၵ်ႈသိုၵ်းၶိုၼ်ႈမႃးၸိူဝ်း ဢဝ်လုၵ်ႈမေးၵူၼ်းမိူင်းၼႆႉ ၵေႃႈမၼ်းလေႃႇႁူဝ်ၵၼ်တၢႆၼႆႉ မၼ်းမႅၼ်ႈၼႃႇ ထၢမ်တူၺ်းလူး ထၢမ်တူၺ်း ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်တီႈတိတ်းတၢမ်းလႄႈ တူၺ်းၼႂ်းဝၼ်းမိူဝ်ႈလဵဝ်ၼႆႉ ဢေႃႈ မၼ်းၸိုဝ်ႈၸႂ်ႈၶႃႈ။ ၵဵမ်းၵၢၼ်မိူင်း ဢၼ်ၶဝ်ႁဵတ်းလဵၼ်ႈတေႃႇၼိူဝ်ႁူဝ်ပေႃႈမႄႈၵူၼ်းမိူင်း မၢၼ်ႈလဵၼ်ႈၼိူဝ်ႁူဝ်တႆးၼႆႉ ပၢၼ်သီႇပၢၼ် ၶိူဝ်းၵူႈၸၢဝ်းၶိူဝ်း ႁဝ်းယင်းပႆႇႁူႉတူဝ်ႁႃႉ။ ဝၼ်းမိူဝ်ႈၼႆႉ ယွၼ်းလၢတ်ႈ ယွၼ်းသမ်ႉလႅင်းၼိုင်ႈၼေႃႈ။ ၵဵမ်းၵၢၼ်မိူင်းၼႆႉ ႁဝ်းတေယူႇမွၵ်ႈၼႆႉ တီႈတီႈၶႃႈ တေၽိတ်းၵၼ် တေဢဝ်လုၵ်ႈမေးတႆး ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇတၢႆ လုၵ်ႈလၢၼ်တႆး ဝၢၼ်ႈတႆးဝၢၼ်ႈၼိူဝ်ၼႆႉ ဢဝ်တၢႆၼႆၶႃႈၼႆႉ။ ႁႂ်ႈႁဝ်းၵၼ်လႆႈၽိတ်းၵၼ်ၼႃႇ ႁႂ်ႈလုၵ်ႈဢွၼ်ႇၽိတ်းၵၼ် ပၢင်ဢဝ်တၢႆ သုမ်းဝေးလႃး သုမ်းၶၢဝ်းယၢမ်း သုမ်းၼိူဝ်ႉလိူတ်ႈ သုမ်းၸၢတ်ႈပၢၼ်။ ႁဝ်းပဵၼ်ၵူၼ်းၼႆႉၼႃႇ ႁဝ်းပဵၼ်တႆးၼႆႉ ႁဝ်းမီးၵႃႈၶၼ်ဢိူဝ်ႈ။ ထႆးယႂ်ႇၼႃႇ ပိူၼ်ႈႁွင်ႉဝႃႈ ထႆး ထႆးယႂ်ႇ တႆးၼႆႉၼႃႇ တႆးယႂ်ႇၼေႃႈ။ ၶႂ်ႈလၢတ်ႈႁေ သူတေဝႃႈ သူၶႂ်ႈလဵၵ်ႉႁေပိူၼ်ႈၼႃႇ ၼမ်ႉငိူဝ်ႈသူမွၵ်ႈၼႆႉၵူၺ်းၼႃႇ ၼေႃႈ။ ယွၼ်းသပ်းလႅင်းလႄႈၵေႃႈ ႁႂ်ႈၶျတ်းၸဵၼ်ဢိတ်းၼိုင်ႈၶႃႈၼႆႉ။ ၵဵမ်းၵၢၼ်မိူင်းၼႆႉ တူၺ်းဢႃႈ လဵပ်ႈႁဵၼ်းၶိူဝ်းပိူၼ်ႈလူး။ ၵဵမ်းၵၢၼ်မိူင်းပိူၼ်ႈႁဵတ်းဢဝ်ၸိူင်ႉၼႆ ပိူၼ်ႈႁၵ်ႉၵူႈၸၢဝ်းၶိူဝ်း ပိူၼ်ႈႁၵ်ႉ ပိူၼ်ႈႁွမ်ပႅင်း ပိူၼ်ႈၸွႆႈလိူဝ်ၵၼ် ပိူၼ်ႈပူၵ်းပွင်ၽဝၵူၼ်းမိူင်း တူဝ်မူင်းၵူၼ်း တဵမ်လဵၵ်ႉတဵမ်ယႂ်ႇ 3700000 ပိူၼ်ႈလူလႄး လုမ်းလႃးတူၺ်းထိုင် သင်ႇၶႃႇရႁၢၼ်း ပိူၼ်ႈတူၺ်းထိုင် ပၵ်းပိူင်မၢႆဝၢၼ်ႈမိူင်း မိူၼ်ၵၢၼ်တီႈ ႁႂ်ႈမၼ်းပေႃးႁၢင်ႈလီ တွၼ်ႈတႃႇပိူၼ်ႈတေမႃးလဵဝ်မႃးလႄႇ ၼႂ်းမိူင်းႁဝ်းၼႆႉ ပိူၼ်ႈၸတ်းၵၢၼ် ပိူၼ်ႈမီးၽႅၼ်ၵၢၼ်သင်လၢႆလၢႆ ႁဝ်းၶႃႈလဵပ်ႈႁဵၼ်းတူၺ်းလူးၶႃႈလူး။ ၼႂ်းဝၼ်းႁဝ်းၼႆႉ ဝၼ်းမိူဝ်ႈၼႆႉၼႆႉ မၼ်းၸင်ႇ ဝူၺ်ႇႁၢင်ႈၼႃႇ သၵပူၵ်ႉ ႁူႉတီႈတႂ်ႈ တီႈၼိူဝ် တီႈတႅမ်ႇ တီႈသုင် ႁဵတ်းၵႃႈပွင်ၵႃႈပဵၼ်လူင်းၵႂႃႇ ႁဵတ်းတီႈဢမ်ႇၸီႉဢမ်ႇၸႂ်ႈ ႁဵတ်းၵႃႈပွင်ၵႃႈပဵၼ် ႁဵတ်းမဵဝ်းဢမ်ႇလႆႈလွင်ႈလႆႈတႃ ႁဵတ်းႁႂ်ႈၵူၼ်းမိူင်းလႆႈတၢႆ ႁဵတ်းႁႂ်ႈၵူၼ်းမိူင်းလႆႈယၢပ်ႇ တေႃႇၸႂ်မဵဝ်းၸွင်ႇ တေႃႇမၼ်းၸွမ်းပၵ်းပိူင်မၢႆဝၢၼ်ႈမိူင်းၶႃႈၼႆႉ ၶဝ်ၼႆႉ ၵဵမ်းၵၢၼ်မိူင်းၼႆႉ ႁဝ်းၶႃႈယႃႇပေႁဵတ်းၸိူင်ႉၼႆၶႃႈ။ ၵဵမ်းၵၢၼ်မိူင်းၼႆႉ ႁဝ်းၶႃႈလူဝ်ႇမီးပၵ်း ႁဝ်းမီးပၵ်းပိူင်ယဝ်ႉ ႁဝ်းမေႃၸႂ်ႉပၵ်းပိူင်ၼႆႉ ပဵၼ်ၸႂ်ႉတွၼ်ႈတႃႇၽွၼ်းလီ တွၼ်ႈတႃႇႁႂ်ႈမီးၽွၼ်းလီ တွၼ်ႈတႃႇၵူၼ်းမိူင်း တွၼ်ႈတႃႇတူဝ်မူင်းၵူၼ်း တွၼ်ႈတႃႇၸၢတ်ႈၸၢတ်ႈ တွၼ်ႈတႃႇ မိူဝ်းၼႃႈၼႆႉ ႁဝ်းၶႃႈ ႁၢင်ႈႁႅၼ်းၸိူင်ႉႁိုဝ် ႁဝ်းၶႃႈ ၽွမ်ႉယဝ်ႉၶႃႈ။ မႃးၸိူင်ႉၼႆဝႃႈ ၵဵမ်းၵၢၼ်မိူင်းဢၼ်တီႈဝႃႈ မၼ်းၸႂ်ႈတၢင်းၽိတ်းတၢင်ႇၸၢဝ်းၶိူဝ်းၶႃႈ။ ဢၼ်ၵူႈၸၢဝ်း ဢၼ်တၢင်ႇၸၢဝ်းၶိူဝ်းမႃးယူႇၼႂ်းမိူင်းတႆး မၼ်းၸႂ်ႈတၢင်းၽိတ်းပိူၼ်ႈ မၼ်းပဵၼ်တၢင်းၽိတ်းႁဝ်းပီႈၼွင်ႉၼင်ႇၵၼ်။ ႁဝ်းပီႈၼွင်ႉၼႆႉ ၵေႃႉထၢင်ႇႁဝ်းတေယႂ်ႇ ၵေႃႉၼိုင်ႈသမ်ႉမႃးၶႂ်ႈယႂ်ႇ ၵေႃႉၼိုင်ႈသမ်ႉဢမ်ႇႁၼ်ထိုင် ၵၢင်ၸႂ်ၵူၼ်းတင်းၼမ် ဢမ်ႇႁၼ်ထိုင်ၵၢင်ၸႂ်ၵူၼ်းၼႂ်းႁိူၼ်းတူဝ်ၸဝ်ႈၵဝ်ႇ ဢဝ်ၵူၼ်းၼွၵ်ႈႁိူၼ်းပဵၼ်ယႂ်ႇ ဢၼ်ၼႆႉထတ်းသၢင်တူၺ်းၶႃႈလူး။ ဢၼ်ၼႆႉ ႁဝ်းၶႃႈ မၼ်းတႅၵ်ႇတၢင်ႇၵၼ် မၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ် ၸဝ်ႈၸႂ်ႈၶႃႈ မၼ်းပႅၵ်ႇပိူင်ႈတီႈဝႃႈ ၵၢၼ်ႁဝ်းႁဵတ်းပႆႇမိူၼ်ၵၼ် ၼေႃႈ။ ၵူၺ်းၵႃႈ ၶႃႈဢမ်ႇသဵမ်ႈၼႄၼႃႇ ၶႃႈသပ်းလႅင်းလွင်ႈပဵၼ်တႄႉမီးတႄႉၵူၺ်း ၼေႃႈ။ ႁဝ်းပဵၼ်ၵူၼ်း ႁဝ်းၶႃႈလူဝ်ႇလဵပ်ႈႁဵၼ်းဢိူဝ်ႈ။ ၽၢၵ်ႇထိုင်ပီႈၼွင်ႉပေႃႈမႄႈၵူၼ်းမိူင်း လုၵ်ႈလၢၼ်ၸႃႉ ဢၼ်ပဵၼ်ၵၢၼ်ႁဵတ်းသိုၵ်း ၼႂ်းမိူင်းတႆးပွတ်းႁွင်ႇၸိူဝ်းၼႆႉ ၼေႃႈ လႄႈ ၽၢႆႇၶူဝ်းလၢႆးႁေ ထတ်းသၢင်လီလီ။ ႁဝ်းပီႈၼွင်ႉၵၼ် ပိူၼ်ႈပဵၼ်ၽူႈယႂ်ႇၼႆႉ ပိူၼ်ႈယႂ်ႇလႄႈ ယႂ်ႇၸိုဝ်ႈမၼ်းယႂ်ႇဢႃႈ ၸိုဝ်ႈမၼ်းဢလၢႆယႂ်ႇၶႃႈ။ ဢၼ်ႁဝ်းပဵၼ်လုၵ်ႈၼွင်ႉၼႆႉ ပိူၼ်ႈမႃးၸႂ်ႉႁဝ်းပီႈၼွင်ႉၵၼ် မႃးယိုဝ်းၵၼ်တၢႆ။ လုၵ်ႈၼွင်ႉတပႄးထတ်းသၢင်ၼၼ်ႉ လုၵ်ႈၼွင်ႉမုၼ်တၢၼ်ႇ ပဵၼ်လုၵ်ႈၼွင်ႉထတ်းသၢင်တူၺ်းၵူႈၵေႃႉၶႃႈလႄႈ။ ႁဝ်းႁဵတ်းတၢၼ်ႇၼႃႇၸိူဝ်ႉၸၢတ်ႈၶႃႈ။ ႁဝ်းဝႃႈပီႈၼွင်ႉၼႆႉ ပိူၼ်ႈၸႂ်ႉႁဝ်းမႃးတိုၵ်းၼႃႇ ပၢင်တိုၵ်းယဝ်ႉ ၸႂ်ႉႁဝ်းပၢင်ၵေႃႈယဝ်ႉ ႁဝ်းယႃႇပေပၢင်ႁဝ်း ပႆႇတိုၵ်းၵၼ် ႁဝ်းမႃးဢုပ်ႇၵၼ်လႄႈ။ ႁဝ်းတိုၵ်းၵၼ် ႁဝ်းယိုဝ်း ႁဝ်းပဵၼ်ၵူၼ်းၵၼ်ၼႆႉ ၽႂ်ၵေႃႈၶႂ်ႈမီးၸၢတ်ႈပၢၼ် ၽႂ်ၵေႃႈၶႂ်ႈလီ ၽႂ်ၵေႃႈၶႂ်ႈၵတ်ႉၶႅၼ်ႇ ၽႂ်ၵေႃႈၶႂ်ႈလွတ်ႈလႅဝ်း။ ပေႃးထွမ်ႇၽူႈယႂ်ႇၵူၼ်းလူင်ၼႆ မိူၵ်ႈလိူင်ႇၸိူဝ်းၼၼ်ႉ ယႃႇပေထွမ်ႇယဝ်ႉ။ ၼေႃႈ။ ဢဝ်တူဝ်ၸဝ်ႈၵဝ်ႇႁႃး ပီႈၼွင်ႉၵၼ်ၼႆႉ ၸၢင်ႈပဵၼ်လုၵ်ႈၼွင်ႉၼႆႉ ႁဝ်းႁၵ်ႉၵၼ် ႁဝ်းသႃမၵ်ႉၶီးၵၼ် ၵွတ်ႇၶေႃးၵၼ် ၼႃႇ တွင်ႈလီၶႃႈ ၸွင်ႇမၼ်းလီ ပေႃးၵႂႃႇတိုၵ်းၵၼ်ၼႆ တွင်ႈႁဝ်းတေတၢႆႁႃႉ ၶဝ်ႈၸႂ်ၶႃႈ လဵပ်ႈႁဵၼ်းၵၢၼ်မိူင်း ၵဵမ်းၵၢၼ်ဢၼ်တီႈၶိူဝ်းႁဝ်းၵၼ်ၼၼ်ႉၼႃႇ ပေႃးပဵၼ်ၶိူဝ်းပိူၼ်ႈၼႃႇ ပေႃးပဵၼ်ၵိၼ်ၽူႈၶဵၼ်ႁဝ်းၼႆႉ ႁဝ်းဝႃႈၵမ်းၼိုင်ႈၼေႃႈ ဢၼ်ၼႆႉ ပေႃးၶႂ်ႈတၢႆ တၢႆၼမ်လီ ၵႃႈႁိုဝ်ၵေႃႈ လီၵၼ်ၼၼ်ႉၼႃႇ ပေႉၸႂ်ၵၼ်ၼၼ်ႉၼႃႇ ပေႃးႁွင်ႉၵၼ်မႃးတိုၵ်းၵၼ်ၼႆ ယိုဝ်းၵၼ်ၼၼ်ႉလႄႈ မီးၼမ်ႉတွၼ်းၽွၼ်းလီသင်မႃး ဢမ်ႇလႆႈသင် ႁဝ်းယႃႇပေယိုဝ်းၵၼ်ၼေႃႈ ႁဝ်းပဵၼ်ပီႈၼွင်ႉၵၼ် ႁဝ်းယႃႇပေတိုၵ်းၵၼ်ၼေႃႈ။ ၽၢၵ်ႇထိုင်လုၵ်ႈၼွင်ႉတပႄးၼႃႇ ၸႃႉၸိူဝ်းႁႆႈ ၸႃႉၸိူဝ်းသူ သူၸိူဝ်းၼႆႉၵေႃႈ တိုၵ်ႉတေၶိုၼ်ႈယႂ်ႇႁိူဝ်ႈႁိူင်းမႃး ဝၼ်းၼိုင်ႈၼႃႇ ႁဵတ်းၽွၼ်းလီတွၼ်ႈတႃႇၵူၼ်းမိူင်း ႁဵတ်းၽွၼ်းလီတွၼ်ႈတႃႇၸိူဝ်ႉၸၢတ်ႈ တွၼ်ႈတႃႇၽွၼ်းလီ တွၼ်ႈတႃႇၸၢတ်ႈပၢၼ်တူဝ်ၸဝ်ႈၵဝ်ႇ ၼေႃႈ။ ဢၼ်ဝၼ်းမိူဝ်ႈၼႆႉ ၵမ်ႈပူၼ်ႉမႃးႁၼ်ၼေႃႈ ပေႃးတေမႃးလၢတ်ႈၵေႃႈ ဢမ်ႇယဝ်ႉၼႃႇ မၼ်းတေပဵၼ်တွၼ်ႈသွၼ် တွၼ်ႈတႃႇၸၢတ်ႈပၢၼ်တူဝ်ၸဝ်ႈၵဝ်ႇ လုၵ်ႈလၢၼ်တႆး လုၵ်ႈမေးတႆး တူင်ႇဝူင်းၵူၼ်းၼၼ်ႉၼႃႇၼေႃႈ။ ပိူၼ်ႈၸႂ်ႉမႃးတိုၵ်းၵၼ် ႁဝ်းယႃႇပေတိုၵ်းၵၼ်၊ ပိူၼ်ႈၸႂ်ႉမႃးၶႃႈၵၼ်တၢႆ ႁဝ်းယႃႇပေၶႃႈ၊ ႁဝ်းယႃႇပေငိူဝ်ႈမႃးၶႃႈၵၼ်၊ ႁဝ်းယႃႇပေမႃးပႅတ်ႈလၢႆသုမ်းၶၢဝ်းယၢမ်းၼႂ်းပၢင်တိုၵ်းလႄႈ ဢဝ်ၵၼ်တၢႆ ပီႈၼွင်ႉတႆးၵၼ် ဢဝ်ၵၼ်တၢႆၼႆႉ ယႃႇပေႁဵတ်း။ ႁဝ်းမႃးၵွတ်ႇၶေႃးၵၼ်လႄႈ ၽူႈယႂ်ႇၵူၼ်းလူင်ၵေႃႉလႂ်ပႃးလႂ် ၸဝ်ႈလႂ်ဢမ်ႇလီၼႆၵေႃႈ ယူႇတီႈႁဝ်းႁႃး ပီႈၼွင်ႉလုၵ်ႈၼွင်ႉဢႃႈ တေလႃႈ ၸွင်ႇၸႂ်ႈၶႃႈ။ ၵဵမ်းၵၢၼ်မိူင်းမၼ်းပဵၼ်ၸိူင်ႉၼႆ။ ႁဝ်းၵၼ်မႃးတိုၵ်းၵၼ် ဢမ်ႇၸႂ်ႈမဵဝ်းပိူၼ်ႈ၊ ႁဝ်းမႃးၶႃႈၵၼ် ဢမ်ႇၸႂ်ႈမဵဝ်းပိူၼ်ႈ၊ ႁဝ်းမႃးထၢင်ႇၽိတ်းၵၼ် ဢမ်ႇၸႂ်ႈမဵဝ်းပိူၼ်ႈၶႃႈ ၼေႃႈ။ ယႃႇပေႁဵတ်း ၼေႃႈ။ ၵူၺ်းၵႃႈ ဢၼ်တီႈမၼ်းၽိတ်းပၵ်းပိူင်ၼႆႉ ၽိတ်းၵူတ်းမၢႆ ဢမ်ႇၸွမ်းတြႃး ၼႆၼၼ်ႉ ပဵၼ်သိုၵ်းၸုမ်းလႂ် ပီႈၼွင်ႉၶဝ်ၵေႃႈ ႁူႉႁၼ်ၵၼ်ၵူႈၵေႃႉလႄႈ ထတ်းသၢင်ၵၼ်လႆႈၵူႈၵေႃႉၵၼ်ၼေႃႈ။ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃၼႆႉ ၵူၺ်းၵႃႈ ပၼ်ႁႃၼႆႉ ၼင်ႇႁိုဝ်ပေႃးလႆႈမူတ်း တေလႆႈၸူပ်း တေလႆႈသုတ်းသဵင်ႈၵႂႃႇ တေႁိုဝ်ၼႆ ၼႂ်းဝၼ်းမိူဝ်ႈၼႆႉ မၼ်းယူႇတီႈ ႁဝ်းၵူၼ်းမိူင်းလႄႈ လုၵ်ႈၼွင်ႉတပႄးၶဝ်ၸဝ်ႈၼၼ်ႉၵူၺ်း ၼေႃႈ။ ၽၢႆႇၶူဝ်းလၢႆးၼႆႉ ႁဵတ်းတေႃႇၼႃႈၵူၼ်းမိူင်း၊ ၽၢႆႇ SSPP သၼ်ၶတ်း ၼႂ်းဝၼ်းမိူဝ်ႈၼႆႉၼႆႉ ပဵၼ်ၸိူင်ႉႁိုဝ် ၵူၼ်းမိူင်းလႆႈယၢပ်ႇၽိုတ်ႇၵၼ် ၶၢၼ်ၸႂ်ၸိူင်ႉႁိုဝ် ဝၢၼ်ႈႁၢမ်းမိူင်းႁၢမ်းၸိူင်ႉႁိုဝ်ၽွင်ႈ ၵႂႃႇၵႃႈတီႈလႂ်လၢႆလၢႆ ပွတ်းလႂ်လၢႆ သၢႆလႂ်လၢႆ ၸႄႈဝဵင်းလႂ် ဢိူင်ႇလႂ် မိူင်းလႂ် မီးၼိူဝ်မူတ်း မီးၼိူဝ်သၢႆတႃပေႃႈမႄႈၵူၼ်းမိူင်းၵူႈၵေႃႉၶႃႈၼႃႇ၊ ႁၼ်တႃၵူႈၵေႃႉၶႃႈ ၵၢၼ်ၸိူဝ်းၼႆႉ။ ၵွပ်ႈပိူဝ်ႈၼၼ် ၸင်ႇဝႃႈ မၢင်မဵဝ်းမၢင်လွင်ႈၼႆႉ ႁဝ်းၶႃႈလူဝ်ႇထတ်းသၢင် တီႈမၼ်းၸိုဝ်ႈ တီႈမၼ်းၸႂ်ႈ တီႈမၼ်းၸိုဝ်ႈဢမ်ႇၸႂ်ႈ ႁဝ်းယႃႇပေဢဝ်၊ တီႈမၼ်းၸိုဝ်ႈမၼ်းၸႂ်ႈ ႁဝ်းပဵၼ်သိုၵ်းႁဵတ်းတွၼ်ႈတႃႇၵူၼ်းမိူင်းၼႆႉ ၵိူတ်ႇဢွၵ်ႇမႃးပဵၼ်ၵူၼ်းတွၼ်ႈတႃႇတေယႂ်ႇမႃးလႄႈ ႁဵတ်းသိုၵ်းၶိုၼ်ႈမႃး တွၼ်ႈတႃႇတေၸွႆႈပေႃႈမႄႈၵူၼ်းမိူင်း ၵူၼ်းတင်းၼမ် တင်းမိူင်းတႆး မိူင်းတႆးပတ်းပိုၼ်ႉ မိူင်းႁူမ်ႈတုမ်မိူင်းတႆး ၵူၼ်းမိူင်းတႆးပတ်းပိုၼ်ႉလႄႈ ၵူႈၸၢဝ်းၶိူဝ်းၼၼ်ႉ လုၵ်ႈသိုၵ်းၼႆႉ မီးပုၼ်ႈၽွၼ်းလႄႈ ၵူႈၵေႃႉ ႁတ်းႁၢၼ် လႄႈ ႁႂ်ႈဝူၼ်ႉထိုင်ဝႃႈ ၵဝ်ၶႃႈမႃးပဵၼ်သိုၵ်း ယူႇၼႂ်းသိုၵ်းၼႆႉ ၵဝ်ၶႃႈတေၶတ်းၸႂ်တွၼ်ႈတႃႇၵူၼ်းမိူင်းတင်းၼမ် လႄႈ ၵူႈၸၢဝ်းၶိူဝ်း ၼင်ႇႁိုဝ်ႁဝ်းၶႃႈ ၵူႈၸၢဝ်းၶိူဝ်း တေလႆႈႁူမ်ႈမိုဝ်းၵၼ် တေလႆႈပဵၼ်ၼိုင်ႈ ၼမ်ႉၼိုင်ႈၸႂ်လဵဝ်ၵၼ် ႁဝ်းၶႃႈတေပူၵ်းပွင်ၽဝၵူၼ်းမိူင်းၸိူင်ႉႁိုဝ် ၼႆၼၼ်ႉ ႁဵတ်းသင်ၼႆဝႃႈ တေပူၵ်းပွင်ၽဝၵူၼ်းမိူင်း ၵူႈၸၢဝ်းၶိူဝ်းၼၼ်ႉၼႆ ၵွပ်ႈပိူဝ်ႈဝႃႈ ၼႂ်းတပ်ႉသိုၵ်းၵေႃႈ မီးၵူႈၸၢဝ်းၶိူဝ်း ၼိုင်ႈတပ်ႉသိုၵ်း သိုၵ်းၼိုင်ႈမူႇၼိုင်ႈၸုမ်း ၼိုင်ႈတပ်ႉသိုၵ်းၼႆႉ မၼ်းမီးၵူႈၸၢဝ်းၶိူဝ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၶႃႈ ထုၵ်ႇလီယုၵ်ႉယွင်ႈၼမ်ႉၸႂ်ၶဝ် ပၼ်ႁႅင်းၶဝ် ၼေႃႈ။ ၶေႃႈၼႆႉ ယႃႇႁႂ်ႈပိူၼ်ႈ ၵူၼ်းၼွၵ်ႈမိူင်း ၼွၵ်ႈၵမ်ႇၽႃႇလႄႈ သႄႉၼႄႁဝ်း ပီႈၼွင်ႉၼင်ႇၵၼ် ဢလႃးဢူးႁဝ်း သမုၵ်ႉ သႄႉၼႄႁဝ်း တႆးၼႆႉ ၸိုဝ်ႈမၼ်းပဵၼ်ထႆးယႂ်ႇ ၸိုဝ်ႈမၼ်းပဵၼ်ထႆးၼႃႇ တႆးၼႆႉပဵၼ်ထႆးၼႃႇ ထႆးယႂ်ႇၼႃႇ ပီႈယႂ်ႇလူင်ပိူၼ်ႈၼႃႇ တႆးၼႆႉ ပဵၼ်ပီႈယႂ်ႇလူင်ပိူၼ်ႈမူတ်းဢႃႈ ၼႂ်းၵမ်ႇၽႃႇ တႆးၼႆႉ မၼ်းပဵၼ်ၸိူင်ႉၼႆ ႁႂ်ႈလဵပ်ႈႁဵၼ်းတူၺ်း ၼေႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ မၢင်လွင်ႈမၢင်မဵဝ်းၼႆႉ ႁဝ်းပဵၼ်ၵူၼ်းၼႆႉ ႁဝ်း ပိူၼ်ႈဝႃႈႁဝ်းပဵၼ်ထႆးယႂ်ႇ ႁဝ်းၶႃႈလူဝ်ႇဝႆႉၵႃႈၶၼ်တွၼ်ႈတႃႇတူဝ်ၸဝ်ႈၵဝ်ႇ ဝႆႉၵႃႈၶၼ်တွၼ်ႈတႃႇၸၢတ်ႈပၢၼ် ဝႆႉၵႃႈၶၼ်တွၼ်ႈတႃႇၵၢၼ်ၸိူဝ်ႉၸၢတ်ႈ ဝႆႉၵႃႈၶၼ်တွၼ်ႈတႃႇပေႃႈမႄႈၵူၼ်းမိူင်း ဝႆႉၵႃႈၶၼ်တွၼ်ႈတႃႇသင်ၶႃႇရႁၢၼ်းၸိူဝ်းၼႆႉ သြႃႇသမႃးၸိူဝ်းၼႆႉ ၼေႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၵူၼ်းႁဝ်းၼႆႉ တႆးၼႆႉ ပေႃးမေႃဝႆႉၵႃႈၶၼ်ၼိူဝ်ၵၼ် မေႃႁၵ်ႉၵၼ် မၼ်းႁဵတ်းမိူၼ်ၸိူင်ႉဝႃႈ ဢၼ်တီႈတၢင်ႇၸၢဝ်းၶိူဝ်း ပိူၼ်ႈႁၵ်ႉၵၼ် ပိူၼ်ႈတိုၵ်းၵၼ် ပိူၼ်ႈသႄႉၼႄးၵၼ် ၼႂ်းဢွၼ်ႊလၢႆႊ ၼႂ်းၾဵတ်ႉပုၵ်ႉ ၸိူဝ်းၼႆႉ ယွၼ်ႉပိူဝ်ႈသင်ၼႆ ပၼ်ႁႃမၼ်းယူႇတီႈၼႆႈ ပိူၼ်ႈသႄႉၼႄးၵၼ် ယွၼ်ႉပိူဝ်ႈသင် ႁဵတ်းသင်ၼႆ ၵူၼ်းတၢင်းမူႇဝၢၼ်ႈ ၵူၼ်းတၢင်းဝၢၼ်ႈ မီးပဵၼ်ႁဵင် မီးပဵၼ်ႁဵင် ႁဵင်လင်ႁိူၼ်းလင်ၶႃးၼႃႇ ယဝ်ႉၵေႃႈ ပိူၼ်ႈသမ်ႉၽွမ်ႉၸႂ်ၵၼ်မူတ်းဢႃႈၼႆ ႁဵတ်းႁိုဝ်ပိူၼ်ႈၽွမ်ႉၵၼ်လႆႈလႃႇ ၵေႃႈ ပိူၼ်ႈယုမ်ႉယုမ်ႉၶူဝ်ၶူဝ် ပိူၼ်ႈၸေႃႇၵေႃႈ ပိူၼ်ႈဝူၼ်ႉလွင်ႈၵၢၼ် တီႈဝႃႈ တေႁဵတ်းဢၼ်ၼၼ်ႉၼႆႉၼႆႉ လွင်ႈမိူၵ်ႈလိူင်ႈ ပိူၼ်ႈဝူၼ်ႉၶႃႈလူး။ တႆးႁဝ်းၼႆႉ သမ်ႉပဵၼ်ၸိူင်ႉၼႆ ထႅင်ႈမဵဝ်းၼိုင်ႈ ၼေႃႈ။ ၽႂ်လႂ်မီး ၽႂ်လႂ်ၸၢင်ႈ ဢီႈသင် ၶိုၼ်ႈယႂ်ႇ ၸိုဝ်ႈသဵင်လိုဝ်းလင်ၼႆၵေႃႈ တေယႃႉ တေဢဝ် တေ မၢင်ၼႆႉ မၼ်းၸႂ်ႈမဵဝ်းပိူၼ်ႈ ပိူၼ်ႈႁဵတ်းၸိူင်ႉၼၼ်ၼႃႇ။ ဢၼ်ၶိူဝ်းပိူၼ်ႈ ပိူၼ်ႈႁဵတ်းဢေႃႈ ၽႂ်ယႂ်ႇပိူၵ်ႇၵျႃႉ ၽႂ်ႁဵတ်းဢၼ်ၵေႃႈလႆႈၵေႃႈ ႁဵတ်းၵႂႃႇတိၵ်းတိၵ်း ပိူၼ်ႈၵႂႃႇၸွမ်းယႃႉၵၼ် ပိူၼ်ႈၸွမ်းသႄႉၼႄးၵၼ်ၶႃႈ။ ဢၼ်ႁဝ်းၼႆႉ ႁဝ်း ဢၼ်ႁဝ်းၼႆႉ သမ်ႉမႃးတူၺ်းၶဝ်လူး။ ပေႃးႁႃၶိုၼ်ႈယႂ်ႇ ပေႃးႁႂ်ႈႁဵတ်း ဢၢၼ်းႁဵတ်းတၢၼ်ႇတႃႇ တူဝ်ဝူင်းၵူၼ်းတၢၼ်ႇတႃႇ ၸိူဝ်းၸႃႉ တၢၼ်ႇတႃႇၽႅၼ်ႇလိၼ်ဝၢၼ်ႈမိူင်း သမ်ႉပေႃးလူဝ်ႇၵႂႃႇယႃႉ ၵႂႃႇယႃႉ ၵႂႃႇၵဝ်း ၵႂႃႇသႄႉၵၼ်ၼႆႉၼႆႉ သမ်ႉၵႂႃႇဝႃႈၼႆႉ မၼ်းၵေႃႈဢမ်ႇၸွမ်းပၵ်းပိူင် ဢမ်ႇၸွမ်းတြႃးၼႃႇၼႆႉ။ ႁဝ်းၶႃႈသမ်ႉတေႁိုဝ်ၶိုၼ်ႈယႂ်ႇၶႃႈလႃႇ။ ပိူၼ်ႈမၼ်းထုၵ်ႇမၼ်းမႅၼ်ႈၼႃႇ ပေႃးဝႃႈ ၶႃႈတေလၢတ်ႈၼႄၼႃႇ ၼႂ်းၶေႃႈထီႉသွင်ၼႆႉ ၼိုင်ႈ သွင် ၼႂ်းၶေႃႈထီႉသွင်သမ်ႉ ၵၢၼ်သႄႉၼႄးၼႆႉ ပိူၼ်ႈဝႆႉၵႆၵႆ ပိူၼ်ႈဝႆႉၵႆၵႆ ၸွၼ်ႈတႃႇ ၶိူဝ်းပိူၼ်ႈ ပိူၼ်ႈမီး ပိူၼ်ႈသူၼ်ၸႂ် သူယႃႇပေသူၼ်ၸႂ်ၼႃႇ။ ၼႂ်းဝၼ်းမိူဝ်ႈၼႆႉ ၵၢၼ်သႄႉၼႄးႁဝ်းၶႃႈ ႁဝ်းယႃႇပေဝႆႉလွင်ႈပဵၼ်ယႂ်ႇဢႃႈ။ ၵၢၼ်သႄႉၼႄးမၼ်းပဵၼ်ၵၢၼ်ၸၼ်ႉတႅမ်ႇ ၵၢၼ်တၢမ်ႇတီႈသုတ်း ဢမ်ႇမီးဢႃႈ ၼႂ်းတူဝ်ဝူင်းၵူၼ်းၼႂ်းၶိူဝ်းၼႆႉ ဢမ်ႇမီးဢႃႈ။ ၸွမ်းၼင်ႇၶႃႈႁဵၼ်းတူၺ်း ဢၼ်တီႈၶဝ်ႁဵတ်းၸိူင်ႉၼႆၼႃႇ တဵမ်ပီႈၼွင်ႉလွႆ တဵမ်ဝႃႉ တဵမ်ဢီႈသင်ဢႃႈ ၵၢၼ်သႄႉၼႄး ပိူၼ်ႈဝႆႉၵႆၵႆ ပိူၼ်ႈဝႆႉၼမ်ႉၼၵ်းၵႃႈၶၼ် ၵၢၼ်သႄႉၼႄး ၵၢၼ်ၸင်းၵၼ်ၼႆႉ ပိူၼ်ႈဝႆႉၵႃႈၶၼ်မၼ်းၼႃႇ ပိူၼ်ႈဝႆႉၼမ်ႉၼၵ်းၵႃႈၶၼ်ၶႃႈ ၵၢၼ်သႄႉၼႄးၼႆႉ ဢၼ်ၼႆႉၶႃႈၼႃႇ ဢၼ်ႁဝ်းၼႆႉ သမ်ႉဝႆႉလွင်ႈၵၢၼ်သႄႉၼႄးပဵၼ်ယႂ်ႇၵၼ်လူးၼႆႉ ဢဝ်လွင်ႈၵၢၼ်သႄႉၼႄးပဵၼ်ယႂ်ႇ ပေႃးဝႃႈ မၼ်းတေမီးလၢႆပရႃႉတဵၼ်း လၢႆၶၼ်ႈတွၼ်ႈ လၢႆမဵဝ်းၼေႃႈ။ ပေႃးဝႃႈဢမ်ႇသႄႉၼႄးၵေႃႈ ဢမ်ႇယဝ်ႉ၊ ဢၼ်ပိူၼ်ႈတႄႉ ပိူၼ်ႈဝႆႉၶႃႈလူး၊ မၼ်းၵႂႃႇၶႂ်ႈသႄႉၼႄးၶႃႈလႄႈ ႁဝ်းၵႂႃႇထိုင်တီႈမၼ်းၼႆႉ။ ဢၼ်ၼႆႉမၼ်းၸူပ်းဢႃႈ၊ ပိူၼ်ႈဢဝ်ငၢႆႈငၢႆႈဢႃႈ၊ ၵၢၼ်သႄႉၼႄး ပိူၼ်ႈပၼ်မီး ပိူၼ်ႈပၼ်လူၼ်ႉလိူဝ်ၵိုၼ်းၼေႃႈ။ ဢၼ်ၼႆႉၵေႃႈ ႁႂ်ႈၶဝ်ႈၸႂ်ၵၼ်ၼႆၼေႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းလႆႈထုၵ်ႇလီၶိုၼ်ႈယႂ်ႇႁိူဝ်ႈႁိူင်း ဢၼ်ၵူႈၸၢဝ်းၶိူဝ်း တၢင်ႇၸၢဝ်းၶိူဝ်း မႃးယူႇၼႂ်းမိူင်းတႆးၸိူဝ်းၼႆႉၼႆၵေႃႈ ၶႃႈတေယွၼ်းသမ်ႉလႅင်းၼႄဝႃႈ မၢၼ်ႈၽႅၼ်ၵၢၼ် မိူဝ်ႈတႃႇၼႆႉ တပ်ႉသိုၵ်း TNLA ပီႈၼွင်ႉလွႆ မိူဝ်ႈၶဝ်ပႆႇမီးဢဵၼ်ႁႅင်း မၢၼ်ႈလဵင်ႉလုမ်းလႃး တူၺ်းထိုင် ပူၵ်းပွင် ၽဝတပ်ႉသိုၵ်းၶွင် TNLA ၵမ်းလိုၼ်းသုတ်းမႃး မၢၼ်ႈၶႂ်ႈလဵင်ႉ ၵမ်းဝႆႉၵၢၼ်ၶိုၼ်ႈမႃးႁႃၸူးတႆး ပီႈၼွင်ႉတႆး တပ်ႉသိုၵ်း SSPP ယွၼ်းတၢင်းၸွႆႈထႅမ် ပီႈဢၢႆႈလူင်မၼ်း ၼေႃႈ ပီႈဢၢႆႈလူင် ၼႂ်းမိူင်းတႆး ၵမ်းဝႆႉ ထႆးယႂ်ႇၼႆႉၼၼ်ႉၼႃႇၼေႃႈ တပ်ႉသိုၵ်း SSPP ၼၼ်ႉၼႃႇ ပီႈၼွင်ႉလွႆၶဝ်မႃး ယွၼ်းဢဵၼ်ႁႅင်း လႄႈမႃးယွၼ်းယူႇ ယွၼ်းသဝ်း ယွၼ်းၵိၼ် ယွၼ်းပိုင်ႈၽွႆႈဢၵူဝ်း ၵမ်းလိုၼ်းသုတ်းမႃးၵေႃႈ သိုၵ်းၵွၼ်ႁႆးၵေႃႈသမ်ႉ ၽႅၼ်ၵၢၼ်ထႅင်ႈလၢႆးၼိုင်ႈ ႁဵတ်းသင်လႄႈ တပ်ႉသိုၵ်းလွႆတႆးလႅင်း ၵႂႃႇယူႇၼႂ်းမိူင်းတႆးပွတ်းႁွင်ႇၼႆႉ မီးလၢႆၶၢဝ်းတၢင်းလၢႆပီမိူင်းဢေႃႈ တွၼ်ႈမီးပၼ်ႁႃၵၼ်။ ၵမ်းၼႆႉ ထၼ်ႇဢေႇ ၶဝ်ႈမႃးပုပ်ႉ ပဵၼ်ပၼ်ႁႃ ပဵၼ်သၼ်ႇပၼ်ႁႃမႃး တုမ်ႉတိူဝ်ႉၽႂ် တုမ်ႉတိူဝ်ႉႁဝ်းၵူၼ်းမိူင်း တုမ်ႉတိူဝ်ႉၵၢၼ်ၸၢတ်ႈၸၢတ်ႈ တုမ်ႉတိူဝ်ႉသင်ႇၶႃႇရႁၢၼ်း တုမ်ႉတိူဝ်ႉဢုၵ်ႉၵထ ၵိင်ႇၵၢင်ႇၵိင်ႇႁဵင် လႆႈလူႉလႆႈသုမ်းလႆႈတၢႆ ဢဝ်တၢႆမိူၼ်မုၼ်မႃ လူၺ်ႈဢမ်ႇမီးတၢင်းၽိတ်း ၼႃႇ။ ၸိူင်ႉၼႆ ဢမ်ႇၸႂ်ႈဝႃႈ ပေႃးဢမ်ႇၶူၼ်ႉၶိုၼ်းမၢင်လွင်ႈမၢင်မဵဝ်းၼႆ တႆးႁဝ်းၼႆႉ ၸၢင်ႈလိုမ်း လႄႈ ဢမ်ႇၶုၵ်းၸႂ်လႆႈ။ ၵဵဝ်ႇၵပ်းလူၺ်ႈလွင်ႈၵဵမ်းၵၢၼ်မိူင်း ႁဝ်းၶႃႈလူဝ်ႇထတ်းသၢင် ၼိုင်ႈဝၼ်းၼႆႉ ႁဝ်းၶႃႈဝူၼ်ႉၼႆႉ ၸႂ်ႈဢေႃႈ။ ၼႂ်းဝၼ်းမိူဝ်ႈၼႆႉ ဝၢၼ်ႈမိူင်းပိူၼ်ႈႁဵတ်းဢၼ်လႂ် ႁဝ်းတူၺ်း ၼႂ်းၵၢၼ်ၶၢဝ်ႇၼွၵ်ႈမိူင်း သႁရတ်ႉ ၵဝ်းလီတႂ်ႈ ၵဝ်းလီၼိူဝ် ထတ်းသၢင်ၵဵမ်းၵၢၼ်မိူင်းပိူၼ်ႈ ဝၼ်းတႄႇလဝၼ်း မၼ်းမီးၵူႈဝၼ်းၼႃႇ ၶၢဝ်ႇပိူၼ်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁဝ်းၶႃႈလူဝ်ႇလႆႈတူၺ်း ႁဝ်းတူၺ်းယဝ်ႉ ႁဝ်းၶႃႈလူဝ်ႇလႆႈမီးတိုင်ႈပၢင်ႇ လွင်ႈဢုပ်ႇဢူဝ်းၼႂ်းမိူင်းႁဝ်းၼႆႉ မိူင်းပိူၼ်ႈလႄႈ မိူင်းႁဝ်းၼႆႉ ၵႂႃႇၵၼ်လႆႈၽႃႉၶႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ ဢၼ်တီႈဝႃႈ ႁဝ်းၶႃႈတေဢဝ်မိူင်းတႆးၵွၼ်းၶေႃၵူၺ်းၼၼ်ႉၼႆ ဢဝ်ၵႂႃႇလႄႈ ပေႃးဢဝ်လႆႈ မၢၼ်ႈယူႇတီႈလႂ် ၼႂ်းမိူင်းတႆးဝၼ်းပိုၼ်းၼႆႉ တပ်ႉသိုၵ်းမၢၼ်ႈမီးၵႃႈလႂ် ၽဵဝ်ႈဝႆႉ။ ၵူၺ်းၵႃႈ ၼွၵ်ႈမိူင်းၼႆႉ တွင်းသူလႆႈဢဵၼ်ႁႅင်း လႄႈ ၵၢၼ်ႁူမ်ႈမိုဝ်း လႄႈ ယိပ်းမိုဝ်းၵၼ် ဢၼ်ၼႆႉ ႁဝ်းမႃးတိုၵ်းၵၼ် ႁဝ်းမႃးယိုဝ်းၵၼ် ႁဝ်းဢဝ်ၵၼ်တၢႆ ၼွၵ်ႈမိူင်းၵေႃႈ ႁၼ်ထိုင်ဝႃႈ ၶဝ်ၼႆႉၵေႃႈ ၸိုဝ်ႈၶဝ်ၼႆႉပဵၼ် ၸိုဝ်ႈၽူႈယႂ်ႇၵူၼ်းလူင်လၢႆလၢႆၼႆႉ ၸိုဝ်ႈမီးၵႃႈၶၼ်ၼႆႉ ၼႆ တႆးၼႆႉ ထႆးယႂ်ႇၼႆႉ ၵူၺ်းၵႃႈ တၢင်းႁဵတ်းၶဝ်ၼႆႉ ႁဵတ်းသင်လႄႈ ဢဝ်သမ်ႉၶိုၼ်းၶႃႈၵၼ်တၢႆ ပဵၼ်သင်လႄႈ သမ်ႉဢဝ်ၵၼ်တၢႆ ပဵၼ်သင်လႄႈ ၶဝ်ဢမ်ႇၶဝ်ႈၸႂ်ၵၼ် ပဵၼ်သင်ၶဝ်ဢမ်ႇပူၵ်းပွင် ပေႃးဝႃႈ လုၵ်ႈၼွင်ႉတပႄး လုၵ်ႈလၢၼ်တႆး ႁူင်းႁဵၼ်းလႆႈၶိုၼ်ႈ ႁဵတ်းသင်လႄႈ မိူင်းၶဝ် လၵ်းမိူင်းၶဝ် ပဵၼ်သင်ၶဝ်ဢမ်ႇပူၵ်းပွင်လႆႈႁႃႉၼႆ ၵမ်းၼႆႉ ၶႂ်ႈယွၼ်းမိူင်းတႆးၵွၼ်းၶေႃ ၼွၵ်ႈမိူင်းၵေႃႈ တူၺ်းလူးဝႃႈ ႁဵတ်းသင်ၶဝ်ဢမ်ႇၶဝ်ႈၸႂ် ႁဝ်းတေပုၵ်း တေပွႆႇပၼ်ၶဝ်လႆႈငၢႆႈငၢႆႈၸိူင်ႉႁိုဝ် တေပၼ်ဢၶႂၢင်ႉလႆႈၸိူင်ႉႁိုဝ် ၶဝ်ယင်းပႆႇၶဝ်ႈၸႂ်ၵၼ် သမ်ႉတေမႃးပွႆႇၵၼ် ပၼ်ၶဝ်လႆႈၸိူင်ႉႁိုဝ်။ မိူဝ်ႈလႂ်လႄႈဝႃႈ ၶဝ်ၽွမ်ႉၵၼ်ယဝ်ႉ မိူဝ်ႈလႂ်လႄႈဝႃႈ ၶဝ်လီယဝ်ႉၼႆ ဢၼ်ႁဵတ်းတၢင်းၼႃႈၵူၼ်းမိူင်း ၸိူဝ်ႉၶိူဝ်းတူဝ်ဝူင်းၵူၼ်းၶဝ်ၼၼ်ႉတႄႉ ပိူၼ်ႈၵေႃႈတိုၼ်းပၼ်မႃးဝႆႉ ပိူၼ်ႈၵေႃႈတူၺ်းၸွမ်းယဝ်ႉၵေႃႈ မႂ်းပိူၼ်ႈၶဝ်ႈမႃး ပေႃးပိူၼ်ႈၶဝ်ႈမႃး တႄႉဝႃႈပိူၼ်ႈၶဝ်ႈမႃးလၢႆလၢႆ ၼေႃႈ ၽူႈယႂ်ႇၵူၼ်းလူင်ႁဝ်း တေလႆႈၵျေႃႇ တေလႆႈသိူဝ်း ၽူႈယႂ်ႇၵူၼ်းလူင်ၼႆႉ ၼႂ်းမိူင်းတႆးၼႆႉ တေလႆႈၵျေႃႇ။ ႁဵတ်းသင်ဝႃႈၼၼ်ၼႆၵေႃႈ မိူဝ်ႈၼႆႉ မၼ်းတေမီး ငိုၼ်းၸွႆႈၶိုၼ်ႈမႃး ႁဝ်းဝႃႈ ပၢၵ်ႇလွႆႉလၢၼ်ႉၼႆၵေႃႈ ႁႂ်ႈၸွႆႈလိူဝ်ပေႃႈမႄႈၵူၼ်းမိူင်း ၸွႆႈလိူဝ်ၼႂ်းတပ်ႉသိုၵ်း။ ၵမ်းၼႆႉ တႆးႁဝ်းပႆႇၶဝ်ႈၸႂ်ၵၼ် သမ်ႉဝႃႈၶႂ်ႈလႆႈမိူင်းတႆးၵွၼ်းၶေႃ ၶႂ်ႈလႆႈ ၶႂ်ႈၵျေႃႇ ၶႂ်ႈသိူဝ်း ၶႂ်ႈမိူင်းတႆးၼႆႉ ႁႂ်ႈၶိုၼ်ႈယႂ်ႇၶိုၼ်ႈၵၢပ်ႈၸိူင်ႉပိူၼ်ႈဢေႃႈၼႆ မၼ်းတေၵႂႃႇႁဵတ်းလႆႈၸိူင်ႉႁိုဝ်လႃႇ။ ႁဝ်းယင်းပႆႇၽွမ်ႉၵၼ် ႁဝ်းယင်းပႆႇၶဝ်ႈၸႂ်ၵၼ် လွင်ႈပၼ်ႁႃႁဝ်းမီးဝႆႉ ႁဝ်းပီႈၼွင်ႉၵၼ် ၵူၼ်းႁိူၼ်းလဵဝ်ၵၼ် ႁဝ်းယင်းပႆႇၵႄႈၶႆလႆႈ လွင်ႈလဵၵ်ႉလဵၵ်ႉၵေႃႈဢၼ်ၼႆႉၼႃႇ။ ပေႃးဝႃႈႁဝ်းဢမ်ႇၶဝ်ႈၸႂ်ၵၼ် ၵၢၼ်မိူင်း ၵဵမ်းၵၢၼ်မိူင်း ပေႃးၼႆၸိုင်ၼႆ ပိူၼ်ႈတူၺ်းႁဝ်းၵေႃႈ ပိူၼ်ႈႁူႉဝႃႈ ၶဝ်ၸိူဝ်းၼႆႉ မိူင်းလၵ်းမိူင်းလဵၵ်ႉလဵၵ်ႉဝႆႉ ၶဝ်ၼႆႉ ၶဝ်ဢမ်ႇၸႂ်ႈၵၼ်ၼႆႉ ၶဝ်ဢမ်ႇၶဝ်ႈၸႂ်ၵၼ် ၶဝ်ဢမ်ႇမေႃႁူႉတူဝ်ၼေႃႈ။ သမ်ႉမႃးႁဵတ်းတၼ်းတႃႇဝၢၼ်ႈမိူင်းဝႃႈ ႁဵတ်းတၼ်းတႃႇၸိူဝ်ႉၶိူဝ်းတူဝ်ဝူင်းၵူၼ်းဝႃႈ တၢင်းႁဵတ်းၶဝ်ၼႆႉ သမ်ႉပူၼ်ႉပၢၵ်ႇၶီႈ တေႃႈလူး သမ်ႉၶႂ်ႈယွၼ်းတၢင်းၸွႆႈထႅမ်ႁႂ်ႈ တီႈငဝ်ႈလုမ်းၵမ်ႇၽႃႇ ႁႂ်ႈမႃးၸွႆႈ။ ႁဝ်းသမ်ႉတေၸွႆႈၸိူင်ႉႁိုဝ်ၼႆ ၸွႆႈၶဝ်တိုၵ်းၵၼ်ၼႃႇ ၸွႆႈၵၼ်ဢဝ်တၢႆႁႃႉၼႆ။ မိူဝ်ႈလဵဝ်လႄႈ ၶဝ်ၽွမ်ႉၵၼ်မိူဝ်ႈၼၼ်ႉၼႃႇ ပိူၼ်ႈတေပၼ်မႃး။ ပေႃးဝႃႈတႆးႁဝ်းတိုၵ်ႉၵၢင်မူၵၢင်မႃယူႇ ပႃႈတႂ်ႈဢမ်းၼၢတ်ႈၶွင်သိုၵ်းမၢၼ်ႈ ပေႃးၼႆၸိုင်ၼႆ ဢမ်ႇႁူမ်ႈမိုဝ်းၵၼ် ၶဝ်ႈၸႂ်ၵၼ် ပေႃးၼႆၸိုင်ၼႆ ယႃႇပေလၢတ်ႈယဝ်ႉၶႃႈ ယႃႇပေလၢတ်ႈယဝ်ႉၼႃႇ။ ၵၢၼ်တီႈၵူၼ်းၼွၵ်ႈမိူင်း သႁရတ်ႉ တေမႃးၸွႆႈၼႆႉ ယၢပ်ႇဝႆႉၶႃႈ။ ပိူၼ်ႈတေၸွႆႈႁႂ်ႈႁဝ်းမႃးၵႄႈၶႆပၼ်ႁႃ လွင်ႈဢၼ်ႁဝ်းတႆးၸဝ်ႈတႆး ၽိတ်းၵၼ်ယိုဝ်းၵၼ်တၢႆႁႃႉၼႆ ပိူၼ်ႈမႃးၸွႆႈၶဝ်လႃႇ ၶဝ်ၼႆႉ။ မၼ်းယဝ်ႉတီႈၽူႈယႂ်ႇၵူၼ်းလူင်တႆး ၼႂ်းမိူင်းတႆး ၼႂ်းမိူင်းႁူမ်ႈတုမ်မိူင်းတႆးၼႆႉ ဢၼ်ၼႆႉၶႃႈၼႃႇ ဢၼ်ၼွၵ်ႈမိူင်းၼႆႉ ပိူၼ်ႈတူၺ်းဝႃႈ ၶဝ်ၼႆႉ ၸိုဝ်ႈသဵင်ၶဝ်ၵေႃႈလိုဝ်းလင် ၶဝ်ၵေႃႈပဵၼ်ပီႈဢၢႆႈပိူၼ်ႈမူတ်း ထႆးယႂ်ႇ ပဵၼ်တႆး တႆးၼႆႉ မၼ်းမီးၶိူဝ်းမၼ်းၼမ်ဢႃႈ တႆးၼႆႉ တႆးလိုဝ်ႉ တႆးမၢဝ်း တႆးလႅင် တႆးလမ် တႆးသိပ်းသွင်ပၼ်းၼႃး တႆးဢသႃႇ တႆးဢၶႃႇ ၼေႃႈ မီးၵူႈၸၢဝ်းၶိူဝ်း တႆးၼႆႉ ၶိူဝ်းမၼ်းၼမ်ဢႃႈ တႆးၼႆႉ ထႆးယႂ်ႇၼႆႉၼႃႇ တႆးၼႆႉ ၶိူဝ်းမၼ်းၼမ် ၼေႃႈ တႆးလၢဝ်း တႆးမၢဝ်း တႆးဢသႃႇ ၵူႈမဵဝ်းမဵဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁဝ်းပဵၼ်တပ်ႉသိုၵ်းၼႆႉ ႁဝ်းၶႃႈထုၵ်ႇလီၽႅၼ်ၵၢၼ်ၸိူင်ႉႁိုဝ် ႁဝ်းပဵၼ်ၶိူဝ်းယႂ်ႇၶိူဝ်းလူင်ၼႆႉ ႁဝ်းတေမႃးႁဵတ်းၵၢၼ်ၸိူင်ႉၼင်ႇ ၸၼ်ႉတႅမ်ႇ ၵႃႉယႃႈ ၵႃႉၽိၼ်ႇ ၵႃႉဢဝ်ၵႃႈၸႂ် ႁဵတ်းၸွမ်း ၽိတ်းပၵ်းပိူင် ၽိတ်းၵူတ်းမၢႆဝၢၼ်ႈမိူင်းၼႆႉ မၼ်းလီၶႃႈၼႃႈ ၶႃႈဝႃႈတႄႉ မၼ်းလီၶႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၶႃႈႁူႉမႃးလႄႈ ၶႃႈလႆႈထၢမ်ၵႂႃႇဝႃႈၼႃႇ ဝႃႈ မိူင်းတႆးၼႆႉ ယွၼ်းတၢင်းၸွႆႈထႅမ်တီႈသႁရတ်ႉ ၼေႃႈ။ တႄႉၵေႃႈ ၸွမ်းၼင်ႇၶႃႈလႆႈငိၼ်းမႃးၶႃႈ ၶႃႈၵေႃႈႁူႉဝႃႈ ၸွင်ႇသူၼႂ်းမိူင်းတႆးၼႆႉ ၽွမ်ႉၵၼ်ယဝ်ႉႁႃႉ၊ တွင်ႈတပ်ႉသိုၵ်းသူၽွမ်ႉၵၼ်ယဝ်ႉႁႃႉ၊ တွင်ႈသူမီးလွင်ႈၽိတ်းလွင်ႈထုၵ်ႇႁိုဝ် မီးၶႃႈ။ ပၼ်ႁႃသင် ပၼ်ႁႃတီႈဢမ်ႇၶဝ်ႈၸႂ်ၵၼ်လႄႈ ဢမ်ႇႁူမ်ႈမိုဝ်းၵၼ် ႁႂ်ႈၸွႆႈလႆႈ ႁႂ်ႈသူၵႄႈပၼ်ႁႃလွင်ႈၼႆႉ ဢွၼ်တၢင်းၵွၼ်ႇလႄႈ ၼင်ႇႁိုဝ်ပေႃးတေလႆႈၸွႆႈ။ ပေႃးဝႃႈသူၵႄႈပၼ်ႁႃလႆႈၵူႈလွင်ႈလွင်ႈ ၼင်ႇႁိုဝ်ပေႃးတေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၼၼ်ႉၼႆ ပေႃးသူႁဵတ်းလႆႈမႃးပဵၼ်ၼမ်ႉၼိုင်ႈၸႂ်လဵဝ် ပေႃးၼႆၸိုင် မိူဝ်ႈၼၼ်ႉပိူၼ်ႈၶဝ်ႈမႃးၵမ်းလဵဝ်ဢႃႈ။ ဢၼ်ၼႆႉဢႃႈ ပၼ်ႁႃလွင်ႈၸိူင်ႉၼႆၼႆႉ ဢၼ်ၼၼ်ႉၼႆႉ တႄႉဝႃႈပိူၼ်ႈတူၺ်းၶႃႈ။ မိူၼ်လုၵ်ႈဢွၼ်ႇလီလီၼႃႇ ၸိူင်ႉၶဝ်ဝႃႈၼၼ်ႉၼႃႇ။ ပေႃးပဵၼ်ၵူၼ်းလဵပ်ႈႁဵၼ်းၵဵမ်းၵၢၼ်မိူင်း ပၢႆးႁူႉပၢႆးပိၺ်ႇၺႃႇၼႆႉ မၼ်းမိူၼ်လုၵ်ႈဢွၼ်ႇလီလီၶႃႈ။ တပ်ႉသိုၵ်းၼႆႉ ၽိတ်းၵၼ်ၼႆႉ ဢမ်ႇမီးၼမ်ႉတွၼ်းသင် ဢမ်ႇမီးၼမ်ႉမျၢတ်ႈၼမ်ႉတွၼ်းသင်သေမဵဝ်း မၼ်းပဵၼ်ၵၢၼ်ယုပ်ႈယွမ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁဝ်းတီႈပိူၼ်ႈတေၸွႆႈႁဝ်းမႃး ၸိူင်ႉႁိုဝ်ပိူၼ်ႈၸၢင်ႈၸွႆႈၵၼ်ၼႃႇ။ ႁဝ်းသမ်ႉၶဝ်ႈၸႂ် ႁဝ်းယင်းဢမ်ႇႁူမ်ႈမိုဝ်းၵၼ်လႆႈ ႁဝ်းယင်းဢမ်ႇပူၵ်းပွင်ၵၼ် ႁဝ်းဢမ်ႇမႃးတူၺ်းထိုင်ၵၼ် ႁဝ်းယင်းဢမ်ႇႁူမ်ႈမိုဝ်းၵၼ်လႆႈ ႁဝ်းတေၵႂႃႇပိုင်ႈဢိင်ပိူၼ်ႈ ပိူၼ်ႈၵေႃႈဢမ်ႇၸၢင်ႈၸွႆႈၶႃႈလူး။ ၼၼ်ႉၼႃႇ ပၼ်ႁႃၼႆႉ မၼ်းယူႇတီႈၽႂ် မၼ်းယူႇတီႈႁဝ်းဝႆႉမူတ်းလႄႈ။ ႁဝ်းလူဝ်ႇၵႄႈပၼ်ႁႃယဝ်ႉၵေႃႈ ႁဝ်းလူဝ်ႇလႆႈၽွမ်ႉၵၼ် ႁူမ်ႈမိုဝ်းၵၼ် ႁူမ်ႈမိုဝ်းၵၼ်ယဝ်ႉ တေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉၵေႃႈ မႂ်းပေႃးႁဝ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉၼႆ ႁဝ်းတေႁဵတ်းသင်ၵေႃႈလႆႈငၢႆႈငၢႆႈၶႃႈ။ လူမ်ႈဢူၵ်းလူမ်ႈၸႂ် ၽူႈယႂ်ႇၵူၼ်းလူင် ၵႄႈဢၼ်သူၸဝ်ႈႁဵတ်း ၼေႃႈ ၵၢၼ်တီႈၽိတ်းပၵ်းပိူင်ၼႆႉ ယႃႇပေႁဵတ်းယဝ်ႉ။ ႁဵတ်းၵၢၼ်ၸွမ်းပၵ်းပိူင် တီႈမၢႆမီႈဝၢၼ်ႈမိူင်း ၸွမ်းၼင်ႇၶႃႈလၢတ်ႈၵႂႃႇမိူဝ်ႈလဵဝ်ၼႆႉ ၼေႃႈ ၵမ်ႇၽႃႇၼႆႉ ပိူၼ်ႈတူၺ်းသူၸဝ်ႈၼၼ်ႉၼႃႇ ၽူႈယႂ်ႇၵူၼ်းလူင်တႆးၼႆႉ ဢၼ်ၼႆႉၶႃႈၼႃႇ ၵၢၼ်လဵပ်ႈႁဵၼ်း ၵဵမ်းၵၢၼ်မိူင်းၼႆႉ ဢမ်ႇၸႂ်ႈဝႃႈၶႃႈဢမ်ႇႁူႉၶႃႈ ဢမ်ႇၸႂ်ႈဝႃႈၶႃႈဢမ်ႇဢၢၼ်ႇတူၺ်းၼႃႇၶႃႈ ဢမ်ႇၸႂ်ႈဝႃႈၶႃႈ ၵၢၼ်သိုၵ်းၵၢၼ်မီးယူႇဢႃႈ မီးယူႇၶႃႈၼႃႇ။ ယွၼ်ႉပိူဝ်ႈၼၼ် ၸင်ႇဝႃႈ ပိူၼ်ႈၸႂ်ႉႁဝ်းမႃးၵႄႈၶႆပၼ်ႁႃ ၼႂ်းႁိူၼ်းတူဝ်ၸဝ်ႈၵဝ်ႇၼေႃႈ ၼႂ်းမိူင်းတႆးၵွၼ်ႇ။ ႁဝ်းမႃးၵႄႈၶႆပၼ်ႁႃမၼ်းယဝ်ႉ သူၼႆႉ ပၼ်ႁႃလွင်ႈၶွင် လွင်ႈသူၼႆႉ မီးသင်လၢႆလၢႆၼႆ ပိူၼ်ႈထၢမ် မီးလွင်ႈၼၼ်ႉလွင်ႈၼႆႉၼႆ ၸုမ်းၼိုင်ႈႁဵတ်းၼႆ ၸုမ်းၼိုင်ႈသမ်ႉႁဵတ်းၼႆ။ ၵွပ်ႈပိူဝ်ႈၼၼ် ၸင်ႇဝႃႈ လွင်ႈၵၢၼ်ၽွမ်ႉႁူမ်ႈ တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း တွၼ်ႈတႃႇၸိူဝ်ႉၶိူဝ်းတူဝ်ၵူၼ်းၼႆႉ တွင်းႁဝ်းပႃးၵႄႈၶႆ ၵႄႈလိတ်ႈပျႃႉသၼႃႇမၼ်း ပၼ်ႁႃမၼ်းလႆႈယဝ်ႉႁႃႉ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၸၢင်ႈလၢတ်ႈၶဝ်လူးၼႆ ႁဝ်းဢမ်ႇတွပ်ႇလႆႈ။ ပေႃးဢမ်ႇတွပ်ႇလႆႈၵေႃႈ ပိူၼ်ႈပၼ်ၶေႃႈတွပ်ႇဝႃႈၼႃႇ။ မီးၶေႃႈလႂ် ပေႃးပိူၼ်ႈလၢတ်ႈၶေႃႈလႂ်ၵေႃႈ ၸွပ်ႇဝႃႈၵၼ်ၼႃႇ ၸႂ်ႈၶႃႈ။ ၼမ်ႉၼၵ်းၵေႃႈ ၶၼ်ၶေႃႈၵႂၢမ်းၶေႃႈၼိုင်ႈၵမ်းၼႆႉ ပိူၼ်ႈဢဝ်မႃးလၢတ်ႈၶေႃႈလဵဝ်ဝႆႉယဝ်ႉၼေႃႈ။ မိူဝ်ႈလႂ်သူၽွမ်ႉၵၼ်ၼႄႇ မိူဝ်ႈလႂ်သူႁၵ်ႉၵၼ်ၼႄႇ မိူဝ်ႈလႂ်သူၶဝ်ႈၸႂ်ၵၼ်ၼႄႇ မိူဝ်ႈလႂ်သူၵႄႈပၼ်ႁႃယဝ်ႉၵေႃႈ ပဵၼ်ၼမ်ႉၸႂ်လဵဝ်ၵၼ် ၼႂ်းမိူင်းတႆးလႄႈ ၵူႈၸၢဝ်းၶိူဝ်းလႄႈ ယႃႇပေဝႃႈၵူႈၸၢဝ်းၶိူဝ်း ၼႂ်းမိူင်းတႆးသူၼႆႉ မီးလၢႆၸၢဝ်းၶိူဝ်း မီးၽႂ်လၢႆလၢႆ မၼ်းတေလႆႈယဝ်ႉတီႈ ၸိုဝ်ႈသဵင်မၼ်းပဵၼ်ၽႂ် ၽႅၼ်ႇလိၼ်ဝၢၼ်ႈမိူင်းတႆးၼႆႉ ပဵၼ်ၸိုဝ်ႈမၼ်းပဵၼ်ၽႂ် ပဵၼ်ၸိုဝ်ႈတႆး မၼ်းတေၵႂႃႇ ၵမ်းၼႆႉ ၵူႈၸၢဝ်းၶိူဝ်း တေလႆႈယဝ်ႉတီႈတႆးမူတ်းဢႃႈ။ ၵမ်းၼႆႉၸင်ႇဝႃႈ လုမ်းတႆးၸွင်ႇမီးယဝ်ႉႁႃႉၼႆ တွင်ႇတႆးဝႃႈမီးလုမ်း မီးလုမ်းတႆးဢႃႈ မီးလုမ်းၼႂ်းတပ်ႉသိုၵ်းၼၼ်ႉၼႃႇၼေႃႈ။ ယဝ်ႉၵေႃႈ ၼႂ်းလုမ်းၼႂ်းမိူင်းတႆး ပၵ်းၵူႈတီႈၵူႈတၢင်းၼႆႉ တူဝ် ၼႂ်းမိူင်းႁူမ်ႈတုမ်မိူင်းတႆး မီးၵူႈတီႈဝႃႈ ဢၼ်ၼႆႉ ၵွပ်ႈပိူဝ်ႈမၼ်းပႆႇႁဵတ်းလႆႈၼၼ်ႉၼႃႇၼေႃႈ။ ဢၼ်ၼႆႉ ပၼ်ႁႃမၼ်း လၢႆၶၼ်ႈတွၼ်ႈလၢႆမဵဝ်း ပေႃးဝႃႈ ၵူၼ်းၼွၵ်ႈမိူင်းၼႆႉ ၶႂ်ႈလၢတ်ႈၼႄ ႁႂ်ႈထတ်းသၢင်လႆႈ ႁႂ်ႈႁူႉ ႁႂ်ႈၶဝ်ႈၸႂ် ပိူၼ်ႈဝူၼ်ႉ ပိူၼ်ႈမႃးတူၺ်းဢဝ်ၼႆႉ မၼ်းၸႂ်ႈဝႃႈ တၢင်းလဵၼ်ႈၶဝ် လၢတ်ႈၵမ်းၼိုင်ႈ ၶေႃႈၼိုင်ႈၵမ်းၼႆႉ ၶႂ်ႈလၢတ်ႈၼႄ ႁဝ်းပဵၼ်ၵူၼ်း ႁဝ်းလူဝ်ႇဝႆႉ ၵႃႈၶၼ်ၼမ်ႉၼၵ်း ၵႃႈၶၼ်ၽႅၼ်ႇလိၼ်ဝၢၼ်ႈမိူင်းၼႆႉ ၵႃႈၶၼ်တူဝ်မုၵ်ႉၵူၼ်းၶႃႈ ၵႃႈၶၼ်ပီႈၼွင်ႉပေႃႈမႄႈၵူၼ်းမိူင်းၶႃႈၼႃႇ လႄႈ ၵႃႈၶၼ်သိုၵ်း ၵႃႈၶၼ်သိုၵ်း ၽူႈယႂ်ႇၵူၼ်းလူင်ၼႆႉ လူဝ်ႇဝႆႉၵႃႈၶၼ်ဢႃႈ။ တူဝ်ၸဝ်ႈၵဝ်ႇၼႆႉ လူဝ်ႇလႆႈဝႆႉၵႃႈၶၼ်၊ ႁဝ်းပဵၼ်ၽူႈယႂ်ႇၵူၼ်းလူင်ၼႆႉ လူဝ်ႇဝႆႉၵႃႈၶၼ်၊ ႁဝ်းလူဝ်ႇမီးၼမ်ႉတွၼ်းၽွင်ႈၼႆႉ။ ႁဝ်းၽွမ်ႉၵၼ်တူၺ်း တႆးၵၼ်ၼႃႇ ႁဵတ်းၽွမ်ႉၵၼ်လႆႈလႃႈ။ ၶေႃႈၼႆႉဢႃႈ မၼ်းၶၢတ်ႇၶေႃႈၼႆႉဢႃႈ။ ပေႃးဝႃႈၽွမ်ႉၵၼ်လႆႈ ၶေႃႈၼႆႉ ႁႂ်ႈတႆးၽွမ်ႉၵၼ်ယဝ်ႉ ပေႃးၼႆ တေႁဵတ်းႁၢင်ႈလၢႆလၢႆ ၵေႃႈယူႇတီႈတပ်ႉသိုၵ်းတႆးဢႃႈ၊ ၵေႃႈယူႇတီႈတပ်ႉသိုၵ်းတႆး တင်းမူတ်းတင်းသဵင်ႈ။ ၶႂ်ႈယွၼ်းသင်ၵေႃႈ လႆႈမူတ်းဢႃႈ၊ ထိုင်ၼုင်ႈၵမ်ႇၽႃႇ လႆႈမူတ်းၵမ်းလဵဝ်ဢႃႈ။ ယွၼ်ႉမိူင်းတႆးၵွၼ်းၶေႃ ၵေႃႈယူႇတီႈတပ်ႉသိုၵ်းႁဝ်းၶႃႈၼၼ်ႉၼႃႇ။ ႁဝ်းၶႃႈဢုပ်ႉပိူင်ႇၵူၼ်း ပီႈၼွင်ႉၶိူဝ်းဢွၼ်ႇၶိူဝ်းၸိူဝ်းၼႆႉ ႁဝ်းၵေႃႈမီးပုၼ်ႈၽွၼ်း ပူၵ်းပွင်ၽူႈမႃးၶဝ်။ ၽႂ်မႃးယႃႉၶဝ်ဢမ်ႇလႆႈ ၽႂ်မႃးပေႉၵိၼ်ၶဝ်ၵေႃႈဢမ်ႇလႆႈ ၶဝ်တေဢမ်ႇလႆႈႁိူဝ်ႉ။ ႁဝ်းမီးပုၼ်ႈၽွၼ်းလၢတ်ႈမူတ်း ႁဵတ်းၵၢၼ်ၶဝ်လႆႈမူတ်းၼႃႇ။ ၶေႃႈၼႆႉၼႃႇ ၸင်ႇဝႃႈႁဝ်းၼႆႉ ယုပ်ႈယွမ်းၶေႃႈ တီႈဝႃႈၵၢၼ်ၽွမ်ႉႁူမ်ႈ လႄႈ ၵၢၼ်လုမ်းလႃးတူၺ်းထိုင် လႄႈ ၵၢၼ်တီႈၶဝ်ႈၸႂ်ၵူၼ်းမိူင်း ၼႂ်းၼႃႈတီႈၵုမ်းၵမ်ၸိူဝ်းၼႆႉ ပႆႇတဵမ်ထူၼ်ႈ ၼေႃႈ။ ပေႃးမႃးလၢတ်ႈၵဵမ်းၵၢၼ်မိူင်း မၼ်းလိုၵ်ႉလမ်ႇၼႆၼႆႉ မၼ်း ဢူဝ်းႁူဝ်း ပေႃးဢုပ်ႇၵၼ်တင်းၵူၼ်းၼွၵ်ႈမိူင်းၼႆႉ တၢင်းၶိူဝ်းၼႆႉ မၼ်းၸင်ႇ ၽူႈယႂ်ႇၵူၼ်းလူင်တႆးၼႆႉ မီးၵႃႈၶၼ်သင်ဢိတ်းၶႃႈ ၶႂ်ႈလၢတ်ႈၼႄ သူပႆႇႁူႉၵဵမ်းၵၢၼ်မိူင်း ပိူၼ်ႈဝႆႉၵႃႈၶၼ် ၼမ်ႉၼၵ်းၵႃႈၶၼ်တႄႉတႄႉ ၶေႃႈၵႂၢမ်းၼိုင်ႈၶေႃႈၼိုင်ႈၵမ်းၼႆႉ ဢလူဝ်း လႆႈငိုၼ်းပဵၼ်ပၢၵ်ႇ ႁွႆႉလၢၼ်ႉၼႃႇ ပေႃးပိူၼ်ႈလၢတ်ႈမႃးၼိုင်ႈၶေႃႈၼႆႉ သူၶႂ်ႈႁူႉ ၶႅမ်ႉၼႃႇ ၼေႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၶႃႈ ထုၵ်ႇလီႁဵတ်းၸိူင်ႉႁိုဝ်ၼႆၵေႃႈ သမ်ႉဝႃႈၶႂ်ႈလႆႈမိူင်းတႆးၵွၼ်းၶေႃ သမ်ႉဝႃႈၶႂ်ႈလႆႈမိူင်းတႆးၵတ်းယဵၼ် ၵႂႃႇပူၵ်းပွင်ၽွင်ႈၵူၼ်းမိူင်းၼႆ ႁဝ်းသမ်ႉပႆႇၽွမ်ႉၵၼ်လႆႈလူး။ ႁဝ်းသမ်ႉတေမႃးယွၼ်းၼွၵ်ႈမိူင်းၵေႃႈ မၼ်းလႆႈၵၼ်။ ပေႃးဝႃႈၼွၵ်ႈမိူင်းတွပ်ႇမႃး ၶဝ်ၼႆႉၶႅမ်ႉၼႃႇ ၶဝ်ၼႆႉ ၼႂ်းႁိူၼ်းသူၼႆႉ မီးၽႂ်လၢႆလၢႆ သူၶဝ်ႈၸႂ်ၵၼ်ယဝ်ႉႁႃႉ၊ သူတေၸွႆႈၵၼ်ပူၵ်းပွင်လႆႈမူတ်းယဝ်ႉႁႃႉ။ ပႆႇလႆႈၶႃႈ ၼႆ တေဝႃႈၸိူင်ႉၼႆႁႃႉ၊ တေဝႃႈလႆႈယဝ်ႉၶႃႈ ၼႆၵေႃႈ သမ်ႉပႆႇလႆႈလူး၊ ႁဝ်းသမ်ႉၵုမ်ႇၽိတ်းၵၼ် ၵုမ်ႇမေႃးၵၼ်ဝႆႉ ၵူၼ်းႁိူၼ်းလဵဝ်ၵၼ်။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၶႃႈၼႆႉ ထုၵ်ႇလီႁူမ်ႈမိုဝ်းၵၼ် လႆႈၶဝ်ႈၸႂ်ၵၼ်။ ႁဝ်းမီးပုၼ်ႈၽွၼ်း တွၼ်ႈတႃႇတေယွၼ်းတုၵ်းယွၼ်းႁႂ်ႈလႆႈ ႁဵတ်းႁႂ်ႈလႆႈ ယႃႇပေၵၢၼ်ႉၶႃႈ။ ဢၼ်ၼႆႉၶႃႈ တဵမ်သိုၵ်းဝၢၼ်ႈႁႆး တဵမ်သိုၵ်းလွႆတႆးလႅင်းၶႃႈ။ ဢၼ်ၼႆႉ ၶွင်ၼႆႉ ဢလူဝ်း ၶႅမ်ႉလႅပ်ႈတႄႉ။ ဢၼ်မၼ်းၽိတ်းၵေႃႈ ပႆႇမၼ်းၽိတ်းၶႃႈလႄႈ။ ပေႃးမၼ်းၽိတ်း ပေႃးၼႆၸိုင်ၼႆ မၼ်းၵၢၼ်ၽိတ်းပၵ်းပိူင်ၼႆ တေၵႂၢတ်ႇလၢင်ႉမၼ်းလႆႈႁႃႉ၊ ၵႂၢတ်ႇလၢင်ႉလႆႈလူး၊ တေမၼ်းၵႂၢတ်ႇလၢင်ႉလႆႈႁႃႉ။ ထၢမ်တူၺ်းလူး ပီႈၼွင်ႉၵၼ် တေၵႂၢတ်ႇလၢင်ႉၵၼ်မူတ်းယဝ်ႉႁႃႉၼႆ။ ၼွင်ႉႁဝ်းသမ်ႉ ပီႈႁဝ်းသမ်ႉ သွၼ်ပၼ်တၢင်းႁူႉတၢင်းႁၼ်ထိုင် လွင်ႈပၢႆးဝူၼ်ႉပၢႆးပိၺ်ႇၺႃႇ လွင်ႈၵၢၼ်ၵဵမ်းၵၢၼ်မိူင်း တွၼ်ႈတႃႇတေပူၵ်းပွင်ၽၢၵ်ႇၵူၼ်းတင်းၼမ်ၼႆ ပီႈသမ်ႉသင်ႇသွၼ်ၼွင်ႉ။ ပေႃးဝႃႈၼွင်ႉသမ်ႉႁဵတ်းၽိတ်းပၵ်းပိူင်ဝႆႉၼႆၸိုင် တေဢဝ်ၼွင်ႉတၢႆတီႈၵေႃႈ တေဢဝ်တၢႆၵေႃႈ သမ်ႉပဵၼ်ၼွင်ႉႁဝ်း သမ်ႉပဵၼ်ၼႂ်းလိူတ်ႈႁဝ်း ပဵၼ်ပေႃႈလဵဝ်မႄႈလဵဝ် ပီႈၼွင်ႉၵၼ်။ ယုပ်ႈယွမ်းၽႂ် ပေႃးဢဝ်ၵၼ်တၢႆၵေႃႈ သမ်ႉယုပ်ႈယွမ်းၽႂ် ယုပ်ႈယွမ်းႁဝ်းၼင်ႇၵၼ်ၵူၺ်းၵေႃႈ တေႃႇၸႃႉၵႃႈ ၵွပ်ႈပိူဝ်ႈၼၼ် ၸင်ႇဝႃႈ ၵဵမ်းၵၢၼ်မိူင်းၼႆႉ ႁဝ်းၶႃႈ လူဝ်ႇလႆႈလဵပ်ႈႁဵၼ်း လူဝ်ႇလႆႈၶဝ်ႈၸႂ် ၼိူဝ်ႉမၼ်း ၼင်မၼ်း ထိုင်လိူတ်ႈထိုင်ဢဵၼ်မၼ်းၼႃႇ။ ၵၢၼ်လဵပ်ႈႁဵၼ်းၵၢၼ်မိူင်း ႁႂ်ႈထိုင် ၼႂ်းၼွၵ်ႈၵမ်ႇၽႃႇ ပိူၼ်ႈႁဵတ်းသင် ၼႂ်းဝၼ်းမိူဝ်ႈၼႆႉ ႁဵတ်းသင်လၢႆလၢႆ ပိူၼ်ႈဝူၼ်ႉၼမ်ၶႃႈ ပိူၼ်ႈသၢင်ႈလွင်ႈပၢႆးပိၺ်ႇၺႃႇ ၼႂ်းဝၼ်းမိူဝ်ႈၼႆႉ ၼႂ်းၶေႃႈထီႉသၢမ် ၼႂ်းမိူင်းတႆးၼႆႉ တေမီးၽႂ်သမ်ႉႁဵတ်းလႆႈ ၶိူင်ႈၵွင်ႈၵၢင်ႇ တွၼ်ႈတႃႇတေၸႂ်ႉတိုဝ်း တွၼ်ႈတႃႇၵူၼ်းမိူင်း တေၸႂ်ႉၶိူင်ႈ တေမီးၽႂ်လဵပ်ႈႁဵၼ်းတူၺ်းၶႃႈ။ မီးၶႃႈလူးၼႆႉ မီးၽႂ်ဝၢင်းၽႅၼ်ၶႃႈလူး။ မီးၸၢၵ်ႈထႆၼႃႈ တၵ်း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  ၼႆ ၵႂၢႆး ဝူဝ်း ၸိူဝ်းၼၼ်ႉၼႃႇ သူၼ်ၸႂ်ႁိုဝ်။ ၵၢၼ်တီႈထတ်းသၢင်ၼႂ်းၵၢႆးပၺ်ႇၺႃႇၼႆႉ ၶႃႈယွၼ်းလၢတ်ႈၼႄဝႃႈ ႁႂ်ႈတႆးၼႆႉ ၶတ်းၸႂ်လဵပ်ႈႁဵၼ်း။ ၶႃႈၶႂ်ႈႁႂ်ႈလုၵ်ႈမေးတႆးၼႆႉ ၼေႃႈ ဢဝ်ဢီႈသင် ဢဝ်ၶိူင်ႈဢီႈသင် လဵပ်ႈႁဵၼ်းမိူင်းပိူၼ်ႈ ပိူၼ်ႈႁဵတ်းသင် ၼႂ်းဝၼ်းမိူဝ်ႈၼႆႉ ပိူၼ်ႈၶပ်းလူတ်ႉၶပ်းၵႃးႁႃႉ ပိူၼ်ႈၶီႇၶိူင်ႈမိၼ်ႁႃႉ ပိူၼ်ႈၼင်ႈႁႃႉ ပိူၼ်ႈၼွၼ်းႁႃႉ ပိူၼ်ႈႁဵတ်းဢၼ်လႂ် ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလဵပ်ႈႁဵၼ်း။ ၵမ်းၼႆႉ ႁဝ်းၶႃႈမႃးလဵပ်ႈႁဵၼ်းယဝ်ႉ ၵမ်းၼႆႉ ႁဝ်းၶႃႈၶႂ်ႈႁႂ်ႈလုၵ်ႈမေးတႆး လုၵ်ႈႁဵၼ်းတႆး ၼေႃႇတႅၼ်းၶိူဝ်းတႆး ၼႂ်းမိူင်းတႆး သိုပ်ႇႁဵတ်းၵႂႃႇ တူၺ်းပႅပ်ႇ တူၺ်းမဵဝ်းမၼ်း ယိုင်ႈပိူၼ်ႈၵႂႃႇ ႁဵတ်းၸွမ်းပိူၼ်ႈ ၸွမ်းပၵ်းပိူင်မိူင်းပိူၼ်ႈၼၼ်ႉ။ ပေႃးဝႃႈလုၵ်ႈလၢၼ်တႆး ၼေႃႇတႅၼ်းၶိူဝ်းတႆး လုၵ်ႈဢွၼ်ႇႁဵၼ်း ႁူင်းႁဵၼ်းတႆးၼႆႉ ႁဵၼ်းမႃးယဝ်ႉ ၵမ်းၼႆႉ ႁဵၼ်းမႃးယဝ်ႉ လၢႆၸၼ်ႉလၢႆတၢၼ်းၵေႃႈ 10 တၢၼ်းၵေႃႈ ႁဝ်းၶႃႈလူဝ်ႇမႃးၸႂ်ႉယဝ်ႉ။ ၸႂ်ႉသင်ၼႆ ပေႃးတွၼ်ႈတႃႇတေၸႂ်ႉ ႁႂ်ႈမီးၶိူင်ႈ တွၼ်ႈတႃႇတေၶၢႆလႆႈ ႁႂ်ႈမီးၵႃႈၶၼ် တွၼ်ႈတႃႇတႆး။ ဢမ်ႇၸႂ်ႈဝႃႈ လဵပ်ႈႁဵၼ်းၵႂႃႇလႄႈ လဵပ်ႈႁဵၼ်းႁူႉလိၵ်ႈႁူႉလၢႆးၵေႃႈယဝ်ႉဢႃႈ။ ဢမ်ႇသွၼ်သင် ယႃႇႁႂ်ႈလႆႈပဵၼ် လဵပ်ႈႁဵၼ်းမႃးယဝ်ႉၵေႃႈ မႃးတူၺ်းမိူင်းပိူၼ်ႈၵၼ်ၼႃႇ တူၺ်းမိူင်းပိူၼ်ႈၵၼ်ၼႃႇ။ ပိူၼ်ႈႁဵတ်းၶိူင်ႈႁဵတ်းသင်ဢွၵ်ႇမႃးလၢႆလၢႆ ပိူၼ်ႈတူၺ်းပႅပ်ႇၼွၵ်ႈမိူင်း ပိူၼ်ႈႁဵတ်းဢွၵ်ႇ။ တႆးႁဝ်းၶႃႈၵေႃႈ လူဝ်ႇလႆႈပဵၼ်ၸိူင်ႉၼႆၶႃႈ။ ဝၼ်းမိူဝ်ႈၼႆႉ ၶႃႈလႆႈယွၼ်းၽၢၵ်ႇထိုင် ၶူးသြႃႇမႃႉ လႄႈ သြႃႇဝုၼ်ႇ လႄႈ မေႃသွၼ် ၼေႃႇတႅၼ်းၶိူဝ်း လုၵ်ႈလၢၼ်တႆး ႁႂ်ႈသွၼ်လုၵ်ႈဢွၼ်ႇ ႁႂ်ႈလုၵ်ႈဢွၼ်ႇၼႆႉ ႁဵတ်းသၢင်ႈၶိူင်ႈၵွင်ႈၵၢင်ႇ သၢင်ႈလွင်ႈၶိူင်ႈမိၼ် လွင်ႈၵၢၼ်ၸႂ်ႉတိုဝ်း တၢင်းၼႃႈဢၼႃႇၵူတ်ႉ တွၼ်ႈတႃႇတႆး လူဝ်ႇလႆႈသွၼ် လွင်ႈၸိူဝ်းၼႆႉၽွင်ႈၶႃႈ။ မၼ်းဢမ်ႇၸႂ်ႈဝႃႈ သွၼ်လိၵ်ႈသွၼ်လၢႆးမဵဝ်းလႂ် သွၼ်လိၵ်ႈယဝ်ႉၵေႃႈမႆႈ ပေႃးႁူႉလိၵ်ႈဢင်းၵိတ်ႉယဝ်ႉၵေႃႈမႆႈ လိၵ်ႈၶႄႇ လိၵ်ႈမၢၼ်ႈ လိၵ်ႈၵလႃးယဝ်ႉ ဢိၼ်းတီးယႃးယဝ်ႉ ၼေႃႈ ၵဝ်းလီယဝ်ႉ ၵေႃႈမႆႈ ႁဝ်းႁူႉလိၵ်ႈ ၵေႃႈမႆႈ ႁဝ်းဢဝ်မႃးၸႂ်ႉ ၶိူင်ႈမိၼ်ၵၼ်ၼႆႉ ပိူၼ်ႈႁဵတ်းသင်လၢႆ ပိူၼ်ႈႁဵတ်းၸိူင်ႉလၢႆ ပိူၼ်ႈႁဵတ်းသင်လၢႆ ပိူၼ်ႈသႂ်ႇသင်လၢႆ ဢၢႆႈၶိူင်ႈၼိုင်ႈၵၼ်ၼႆႉ ၶိူင်ႈမိၼ်ၼိုင်ႈၵၼ်ၼႆႉ ပိူၼ်ႈႁဵတ်းသင်လၢႆ တႆးႁဝ်းၶႃႈၼႆႉ လူဝ်ႇလႆႈႁဵတ်းယိူင်ႈဢႃႈ။ ၸႂ်ႈဝႃႈ သွၼ်လိၵ်ႈႁူႉႁူႉလၢႆလၢႆ တွၼ်ႈတႃႇတေၸႂ်ႉလၢတ်ႈၵေႃႈ ဢမ်ႇၸႂ်ႈၶႃႈ။ တွၼ်ႈတႃႇတေၸႂ်ႉႁႂ်ႈမီးၶိူင်ႈ ႁႂ်ႈႁဵတ်းႁႂ်ႈဢွၵ်ႇႁင်းၵူၺ်း သိုဝ်ႉမႃးလူင်းမိုဝ်း မေႃသွၼ်မၼ်းၵေႃႈ လူဝ်ႇလႆႈလူင်းမိုဝ်း လူဝ်ႇလႆႈၽႅၼ်ၵၢၼ် ဢၼ်ၼႆႉ တွၼ်ႈတႃႇတႆး ယႃႇႁႂ်ႈလုၵ်ႈမႄႈတႆးလႆႈယူႇပႃႈတႂ်ႈ ပၼ်တိၵ်းတိၵ်းၶႃႈလႄႈ။ ႁႂ်ႈလႆႈၽႅၼ်ၵဵမ်းၵၢၼ် တီႈဝႃႈ ၵၢၼ်ႁဵတ်းၶိူင်ႈ ၶိူင်ႈမိၼ် ၶိူင်ႈၸႂ်ႉ ၶိူင်ႈဢီႈသင်လၢႆလၢႆ တင်းတၢင်ႇ ၵူႈမဵဝ်းမဵဝ်း ၵူႈလူင် ၵူႈပၢႆးပၢႆးၼႆႉ လူဝ်ႇလႆႈႁဵတ်းဢွၵ်ႇ ၼႂ်းဝၼ်းမိူဝ်ႈၼႆႉ ၼႂ်းမိူင်းတႆးၵူႈတီႈ လူဝ်ႇလႆႈၶတ်းၸႂ်ၶႃႈ။ ဢမ်ႇၸႂ်ႈဝႃႈ တႆးႁဝ်းၼႆႉ တေယူႇမွၵ်ႈၼႆႉ တေဢမ်ႇၸႂ်ႈၶႃႈလူး။ ႁဵၼ်းလိၵ်ႈ သွၼ်လိၵ်ႈ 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 သွၼ်တေႃႇပေႃးတဝ်ႈပေႃးတၢႆ ပေႃးဢမ်ႇမီးပၢႆးပိၺ်ႇၺႃႇ ဢမ်ႇထူဝ်းလၢႆးသင်ၶႃႈ။ ၵႃႈၶႂ်ႈသွၼ်ၼႃႇ ၼေႃႈ။ ပေႃးဝႃႈ ၶူးသွၼ်ၸိူင်ႉၼႆ သဵၼ်ႈတၢင်းလွင်ႈႁဵတ်းၽႅၼ်ၵၢၼ်ၼႆႉ ဝၼ်းမိူဝ်ႈၼႆႉ ၶႃႈလႆႈလၢတ်ႈလွင်ႈလဵၵ်ႉလဵၵ်ႉၼႃႇ ဝႃႈ မိူင်းပိူၼ်ႈၼႆႉ ႁႅင်းပိူၼ်ႈ ပိူၼ်ႈမီးၶိူင်ႈသွမ်ႈၼႃးၼေႃႈ၊ မီးၶိူင်ႈသွမ်ႈၼႃး ပိူၼ်ႈႁႅင်း ပိူၼ်ႈၸႂ်ႉၸိူင်ႉၽွင်ႈလၢႆလၢႆၼႆႉ ဢၼ်ၼႆႉ တႆးႁဝ်းၼႆႉ လူဝ်ႇလႆႈႁဵၼ်းတူၺ်း၊ တႆးႁဝ်းၶႃႈ လူဝ်ႇလႆႈႁဵတ်း၊ တႆးႁဝ်းလူဝ်ႇလႆႈႁဵတ်းယဝ်ႉ၊ ဢမ်ႇၸႂ်ႈဝႃႈ ႁဵတ်းလၢႆလၢႆ၊ ႁဵတ်းယဝ်ႉ ဢွၵ်ႇယဝ်ႉ မီးယဝ်ႉ မႃးယဝ်ႉ ပဵၼ်ယဝ်ႉ လႆႈမႃးယဝ်ႉၵေႃႈ မႃးလူဝ်ႇလႆႈၶၢႆ၊ ၶၢႆၵႂႃႇၽႂ် တွၼ်ႈတႃႇတေၸွႆႈၵူၼ်းမိူင်း တွၼ်ႈတႃႇတေၶၢႆၼႂ်းမိူင်းတႆးႁဝ်းၶိုၼ်း။ ၶိူင်ႈၼႆႉ ၶိူင်ႈပိုၵ်းၶိူင်ႈၸႂ်ႉၼႆႉ တႆးႁဝ်းၶႃႈ လူဝ်ႇလႆႈလဵပ်ႈႁဵၼ်း။ တွၼ်ႈတႃႇ ဢမ်ႇၸႂ်ႈဝႃႈ လဵပ်ႈႁဵၼ်းမႃးယဝ်ႉ ႁဵတ်းလႆႈယဝ်ႉၼႆၵေႃႈ ဢမ်ႇၸႂ်ႈဝႃႈ ႁဵတ်းယဝ်ႉလၢႆလၢႆ၊ တွၼ်ႈတႃႇတေၶၢႆ တွၼ်ႈတႃႇၵူၼ်းမိူင်းႁဝ်း ၼင်ႇၵၼ်ၶိုၼ်း။ ၼင်ႇႁိုဝ်ပေႃးတႆးၼႆႉ တႆးႁဝ်းၶႃႈၼႆႉ တေလႆႈမီးၸိုဝ်ႈသဵင်လႆႈ ၶိုၼ်ႈယႂ်ႇႁိူဝ်ႈႁိူင်း ၸွမ်းမၼ်း ၵၢၼ်တီႈဝႃႈ ႁႃသွၼ်ပၢႆးပိၺ်ႇၺႃႇၼၼ်ႉ ဢၼ်ၼႆႉ လမ်ႇလွင်ႈတီႈသုတ်း ႁႂ်ႈၶတ်းၸႂ်လႆႈလဵပ်ႈႁဵၼ်းတူၺ်း ၶေႃႈၼႆႉ ၼႂ်းၶေႃႈၼႆႉၶႃႈ ၼေႃႈ။ ပိူၼ်ႈႁဵတ်းသင် ဝၼ်းမိူဝ်ႈၼႆႉ ပိူၼ်ႈၶပ်းၶိူင်ႈမိၼ် ပိူၼ်ႈႁဵတ်းသင်လၢႆ ပိူၼ်ႈၸႂ်ႉသင်လၢႆ ပိူၼ်ႈႁဵတ်းၵူႈဝၼ်းၵူႈဝၼ်းၼႃႇ ၸုမ်းၽႂ်ၸုမ်းမၼ်းၼႃႇ။ ၵၢၼ်တီႈဝႃႈ ၸုမ်းတီႈဝႃႈ မေႃသွၼ်ပိူၼ်ႈၼေႃႈ ဝၼ်းမိူဝ်ႈၼႆႉၵေႃႈ လႆႈသွၼ်မႃးႁဵတ်းဢၢႆႈၶိူင်ႈမိၼ် ဝၼ်းမိူဝ်ႈၼႆႉ ပိူၼ်ႈႁဵတ်းသင်လၢႆ တူၺ်းၸႂ်ႉၶၢဝ်းယၢမ်းသင်လၢႆ ပိူၼ်ႈႁဵတ်းသင်လၢႆ ႁဵတ်းၼႆ ပိူၼ်ႈႁဵတ်းလႆႈ ပိူၼ်ႈၸႂ်ႉသင်လၢႆ ပိူၼ်ႈႁဵတ်းလႆႈ ပိူၼ်ႈမီးပၢႆးပိၺ်ႇၺႃႇသင် ႁဝ်းၵေႃႈလဵပ်ႈႁဵၼ်း ပိူၼ်ႈၵေႃႈမီးဝႆႉၶႃႈၼႃႇ။ ၼႂ်းယူႇထုပ်ႉ ၼႂ်းၵၢၼ်ပပ်ႉ ပိူၼ်ႈၵေႃႈလူင်းဝႆႉ တွၼ်ႈတႃႇၵူႈၸၢဝ်းၶိူဝ်း တွၼ်ႈတႃႇၵူႈၵေႃႉ တေလႆႈယိင်ႈယႂ်ႇႁိူဝ်ႈႁိူင်းၼၼ်ႉ ပိူၼ်ႈမီးဝႆႉ ၽႅၼ်ၵၢၼ်ဝႆႉမူတ်း ၵႂႃႇတူၺ်းၼႃႇ။ ပိူၼ်ႈႁဵတ်းၶိူင်ႈမိၼ်သင်လၢႆလၢႆ ပိူၼ်ႈႁဵတ်းၸိူင်ႉလၢႆလၢႆ ပိူၼ်ႈၸႂ်ႉသင်ၽွင်ႈ ပိူၼ်ႈၸႂ်ႉသင်လၢႆလၢႆ ဢၼ်ၼႆႉ ႁဝ်းၶႃႈတႆးၼႆႉ ႁဝ်းၶႃႈလူဝ်ႇႁဵတ်း ႁဝ်းလူဝ်ႇပူၵ်းပွင် ႁဝ်းၶႃႈလူဝ်ႇလူင်းမိုဝ်း ႁဝ်းၶႃႈလူဝ်ႇၸႂ်ႉ ႁဝ်းၶႃႈလူဝ်ႇလဵပ်ႈႁဵၼ်း။ ၸႂ်ႈဝႃႈ လဵပ်ႈႁဵၼ်းလၢႆလၢႆ ဢမ်ႇတူၺ်း ဢမ်ႇႁဵတ်းလႆႈ မၼ်းပဵၼ်မႃးလႆႈၶႃႈလူး။ ႁဝ်းၶႃႈလူဝ်ႇလႆႈႁဵတ်းလႆႈ ၸိူင်ႉပိူၼ်ႈၼႆႉ။ တေႃႇၼင်ႇပိူၼ်ႈပဵၼ်ၵူၼ်း ႁဝ်းၶႃႈၵေႃႈပဵၼ်ၵူၼ်း ႁဝ်းၶႃႈလူဝ်ႇႁဵတ်းလႆႈ ၸိူင်ႉပိူၼ်ႈၶႃႈ။ ပိူၼ်ႈႁဵတ်းသင် ပၢႆးပိၺ်ႇၺႃႇပိူၼ်ႈႁဵတ်း မိူဝ်ႈၼႆႉ ႁဝ်းၶႃႈလူဝ်ႇၵဵပ်းပိၺ်ႇၺႃႇပိူၼ်ႈမႃးၸႂ်ႉ။ ဢမ်ႇၸႂ်ႈၶႃႈ ဢမ်ႇၸႂ်ႈဝႃႈ ဢွင်ႇ 10 တၢၼ်း 20 တၢၼ်းၵေႃႈ မၼ်းယူႇမွၵ်ႈၼႆႉ။ တေၸႂ်ႉပၢႆးဝူၼ်ႉၼႆ လၢတ်ႈၵႂၢမ်း ၵူၼ်းလၢႆၽႃႇသႃႇ ႁႃႈၽႃႇသႃႇ ၵႂၢမ်းၶႄႇ ၵႂၢမ်းမၢၼ်ႈ ဢင်းၵိတ်ႉ ၸိူဝ်းၼၼ်ႉလႄႈ မၼ်းၵေႃႈယွမ်းမွၵ်ႈၼၼ်ႉၵူၺ်းၼႃႇ။ ၸင်ႇဝႃႈ ၵဵမ်းၵၢၼ်း တေၵၢၼ်းၸွမ်းလီၼႃႇ တေဝႃႈ ဢီႈႁိုဝ် ၵဵမ်းၵၢၼ်းၼၼ်ႉမၼ်းၼႃႇ တေၵၢၼ်းဢဝ်လၢႆတီႈ တေဢမ်ႇၶိုၼ်ႈၽႃႉ မီးပိၵ်ႇၶႃႈ ၼေႃႈ။ ဢၼ်ၼၼ်ႉ ယွၼ်းသပ်းလႅင်းၼႄဝႃႈ ႁႂ်ႈၶတ်းၸႂ် ႁႂ်ႈႁူႉလႄႈ ႁႂ်ႈလဵပ်ႈႁဵၼ်း ႁႂ်ႈတႆးႁဝ်းမေႃ ႁႂ်ႈတႆးႁဝ်းၶတ်းၸႂ်။ ပိူၼ်ႈသၢင်ႈၶိူင်ႈမိၼ် ပိူၼ်ႈသၢင်ႈ ဢီႈသင်လၢႆလၢႆ ၶိူင်ႈၸႂ်ႉတိုဝ်း သိုဝ်ႉမႃး မၼ်းမီးဢႃႇၸယႃႉထုၵ်ႇမၼ်းယဝ်ႉၶႃႈၼႆ။ ၼႂ်းဝၼ်းမိူဝ်ႈၼႆႉ လွင်ႈၵၢၼ်ထုၵ်ႇၼၼ်ႉၼႆႉ မၼ်းတေယူႇတီႈမေႃသွၼ်။ ဝၼ်းမိူဝ်ႈၼႆႉ ၶႃႈတေယွၼ်းသပ်းလႅင်းၼႄဝႃႈ ပေႃးဝႃႈမီးငိုၼ်းထုၵ်ႇဢလႃးမၼ်း ပေႃးၼႆၸိုင်ၼႆ ၶႃႈတေယွၼ်းသပ်းလႅင်းၼႄၼႃႈ ၶႃႈတေယွၼ်းသပ်းလႅင်းၼႄၼႃႈ ဝႃႈ ၼႂ်းဝၼ်းမိူဝ်ႈၼႆႉ ၼႂ်းၸႄႈဝဵင်းၼႆႉ မၢႆၼိုင်ႈ မၢႆၼိုင်ႈ မေႃသွၼ် ယူႇတီႈမေႃသွၼ် ယူႇတီႈႁဝ်းၶႃႈ ပေႃႈမႄႈၵူၼ်းမိူင်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ 10,000 20,000 ၶႃႈၼႆႉ မႃး ဝၼ်းမိူဝ်ႈၼႆႉ ႁဝ်းၶႃႈတေသင်ႇသွၼ် ႁဝ်းၶႃႈတေသွၼ်ၼႄ ႁဝ်းၶႃႈတေသင်ႇသွၼ် ႁႂ်ႈလုၵ်ႈဢွၼ်ႇၶဝ် ၼေႃႇတႅၼ်းၶိူဝ်း လုၵ်ႈဢွၼ်ႇႁူင်းႁဵၼ်းၶဝ် တေလႆႈႁူႉလဵပ်ႈႁဵၼ်းၵဵမ်းၵၢၼ် ပိူၼ်ႈၸႂ်ႉၶိူင်ႈၸႂ်ႉတိုဝ်းသင် တေၸႂ်ႉငိုၼ်းၼႂ်းၵေႃႉ 10,000 20,000 ၼႆႉ တွၼ်ႈတႃႇတေသိုဝ်ႉ တွၼ်ႈတႃႇတေသိုဝ်ႉ ၵရိယႃႇမၼ်း ၶိူင်ႈမၼ်းၼႃႇ ႁဝ်းၶႃႈလူဝ်ႇၸႂ်ႉသင် ႁဝ်းၶႃႈလူဝ်ႇႁဵတ်းသင်ၼႆ တွၼ်ႈတႃႇလုၵ်ႈဢွၼ်ႇၶဝ်တေသၢင်ႈ ၼေႃႈ။ ဢမ်ႇၸႂ်ႈဝႃႈ လုၵ်ႈဢွၼ်ႇၵေႃႉလဵၵ်ႉလဵၵ်ႉ ဢမ်ႇၸႂ်ႈၶႃႈ။ ဢၼ်တီႈယူႇ 10 တၢၼ်းၼၼ်ႉ 10 တၢၼ်းလၢႆလၢႆၶႃႈ။ ဢၼ်ၼႆႉ ၶႃႈယွၼ်းသပ်းလႅင်းၼႄၼႃႈ၊ ဢၼ်ယူႇ 10 တၢၼ်းလၢႆလၢႆ။ ႁဝ်းၶႃႈလူဝ်ႇလႆႈသၢင်ႈ သိုဝ်ႉမႃးၵရိယႃႇ ဢၼ်လႂ်ဢမ်ႇပေႃးလႆႈ ၵဵပ်းတီႈပေႃႈမႄႈၵူၼ်းမိူင်း။ ႁဝ်းၶႃႈသင်ႇသွၼ်လုၵ်ႈၼေႃႇတႅၼ်းၶိူဝ်းတႆးၼႆႉ လုၵ်ႈဢွၼ်ႇႁူင်းႁဵၼ်းၼႆႉ ႁႂ်ႈၶဝ်ႁဵတ်း ႁႂ်ႈၶဝ်သၢင်ႈ ၼေႃႈ။ ဝၼ်းမိူဝ်ႈၼႆႉ ၶေႃႈၵႂၢမ်းၶေႃႈၼႆႉ မီးၶုၼ်ႈၶႃႈ မီးၵႃႈၶၼ်တွၼ်ႈတႃႇတႆး လႄႈ မီးၵႃႈၶၼ်တွၼ်ႈတႃႇၵူႈၵေႃႉ လႄႈ တွၼ်ႈတႃႇပေႃႈမႄႈၵူၼ်းမိူင်းၼႆႉၶႃႈၼေႃႈ။ ၼေႃႈ ႁဝ်းၶႃႈဢမ်ႇၸႂ်ႈဝႃႈ တေၸႂ်ႉဝူဝ်းၸႂ်ႉၵႂၢႆး တေဢမ်ႇၸႂ်ႈၶႃႈ။ ႁဝ်းၶႃႈဢမ်ႇတေႁဵတ်းလႆႈၵေႃႈ ဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈၼႆ ၸင်ႇဝႃႈ ၶႃႈၶႂ်ႈႁႂ်ႈတႆးၼႆႉ ၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈတႆးမေႃႁဵတ်းႁင်းၵူၺ်း ႁႂ်ႈတႆးႁဝ်းၶႃႈၼႆႉ မေႃၶတ်းၸႂ်လႄႈ မေႃၸႂ်ႉ မေႃႁဵတ်း မေႃလူင်းမိုဝ်း မေႃႁဵတ်းႁင်းၵူၺ်းၼႆႉ။ ငိုၼ်းတီႈဢမ်ႇမီးၼၼ်ႉၼႆၵေႃႈ ႁႂ်ႈလူင်းမိုဝ်းမႃး ႁႂ်ႈႁဵတ်းၵူၺ်း လႄႈၵေႃႈ ၵဵပ်း မေႃသွၼ်သမ်ႇမႃႉမၼ်း မီးပုၼ်ႈၽွၼ်း ၵဵပ်းပေႃႈမႄႈၵူၼ်းမိူင်းၼႆႉ ဢဝ်မႃးလႄႈ မႃးလူင်းတိုၼ်းၼႆႉ မႃးၸႂ်ႉၸၢႆႇလႄႈ ၼေႃႈ ၵူႈၵေႃႉၶႃႈ။ ဢၼ်ၼႆႉ ၶႃႈယႃႇၸၢႆး ယွၼ်းၽၢၵ်ႇထိုင် မီးၼင်ႇၼႆၶႃႈၼေႃႈ ၶႃႈၼႆႉ။ ဢမ်ႇၸႂ်ႈဝႃႈ ၶႃႈၼႆႉ ဢမ်ႇႁဵတ်းသင်လႆႈ မီးဝႃႈလႆႈယူႇတီႈၵဝ်ႇတီႈလဵဝ်လႄႈ မိူင်းၵေႃႈမိူင်းႁဝ်း လွင်ႈၵၢၼ်တၢင်းႁူႉတၢင်းႁၼ်ထိုင်ၵေႃႈ ဢမ်ႇမီးသင် မီးၵေႃႈမီး ႁူႉမႃးၵေႃႈ ႁူႉလၢႆလၢႆ ၶိုပ်ႈၼႃႈၼႆႉ တေႁဵတ်းလႃႇ တေယူႇမွင်ၼႆႉ တီႈတီႈၶႃႈ တေဢမ်ႇဢဵၼ်းဢၢၼ်းႁဵတ်းသင်ၼၼ်ႉ ၸိူင်ႉၼၼ်ၸိူင်ႉၼႆလႆႈၶႃႈၼႆ။ ႁဝ်းၶႃႈၼႆႉ လူဝ်ႇလႆႈလဵပ်ႈႁဵၼ်းတူၺ်းၶႃႈ ၵဵမ်းၸၼ်ၼႆႉ။